တၢင်းၵႃႈၶူဝ်းၵုၼ်ႇ မီးသုၼ်ႇလပ်ႉလႃႇၽႆးၵႂၢင်ႈ တၢင်းမၢၵ်ႈမီးပၸ်ႉၸေးၵေႃႈ သဵဝ်ႈသုင် တဵမ်ထူၼ်ႈတွၼ်ႈတူဝ်။ ၶူဝ်းၶိူင်ႈ ပိူင်လွင်ႈၶဝ်ႈလွင်ႈငိုၼ်း ႁူႉတိုၼ်းဝႃႈ ႁႃငၢႆႈ ၸၢႆးလႄႈယိင်း ပိူၼ်ႈမီးမဵတ်ႉတႃႇ ၸႂ်ႁၵ်ႉၸွမ်း ၸွႆႈၸွမ်းထႅမ်လႄႈ ၼၼ်ႉယဝ်ႉ။ ယွၼ်ႉဝႃႈ တေႇသႃႇႁူင်ႇမုၼ်ၵုင်ႇ တဵၼ်းတီႈပႃးထွင်ႇတႆး ၸင်ႇလႆႈမီးၸၼ်ႉတၢၼ်း ထၢၼ်ႈၵူၼ်းပူၼ်ႉတွၼ်း ယႂ်ႇတၢင်းႁူႉလၵ်းလႅမ်။ ယၢမ်ႈၸွႆႈပႃး ၼႃႈၵၢၼ်ၼႃႈငၢၼ်း ၸၼ်ႉၶၼ် ပႃႇရမီႇလီၶိုၼ်ႈ တူဝ်တွၼ်း။ သင်ဝႃႈ ၵူၼ်းၵေႃႈႁၵ်ႉၼႃႇ ၽီၵေႃႈမဵတ်ႉတႃႇ ယွၼ်ႉဝႃႈ တေႇၸႃႇတဵၼ်း တီႈၵႆႉထွင်ႇတႆး ၸင်ႇလႆႈမီးၸူးၶိုၼ်း လပ်းငိုၼ်း လိူင်ႇၽႂ်ၵေႃႈ ၵႂၢမ်းမႃးဝွၼ်း။ တွၼ်ႈၼႃႈတႄႉ တွၼ်ႈတႄႉ တဵမ်မိူဝ်ႈၼင်ႈ မိူဝ်ႈၵိၼ် မိူဝ်ႈၸုၵ်း မိူဝ်ႈလုၵ်ႉ မိူဝ်ႈၼွၼ်း ပုၼ်ႈၽွၼ်း ပႃႇရမီႇ တဵၼ်းၸွႆႈၸွမ်းပၼ် လီၵျႃႉတွၼ်း ၵူႈမဵဝ်းဢၼ်လႂ်ၼေႃႈ။ ယွၼ်ႉလႆႈတူဝ်ၶႃႈ ၸရေးပၢၼ်ၵဝ်ႇ ယွၼ်ႉလႆႈၶုပ်ႉၶဝ်ႇ ပိတ်ႉမွၵ်ႇ လၢတ်ႈဢွၵ်ႇ ႁွင်ႉသူင်ႇ ၶေႃႈၵႂၢမ်းမဵတ်ႉတႃႇ ၽၢၵ်ႇဝၢင်း ယိၼ်းၸူးပၼ်ၼႆၼေႃႈ။ ႁၼ်ၼႃႈႁူႉၸွမ်း လွင်ႈတၢင်းၼမ်ႉမျၢတ်ႈၼမ်ႉတွၼ်း ပုၼ်ႈၽွၼ်းလွင်ႈတဵၼ်း ၽုင်ၸွမ်းတင်းႁိူၼ်းၶမ်း။ ပေႃးဝႃႈတႆးႁဝ်းသေၶႃႈ ၵႃႈပဵၼ်သပ်ႉပၽယႃႇ သပ်ႉပရေႃးၵႃႇ သပ်ႉပဢၼ်ႇတရႃႇယႃႇ ၶႂႃႇၵႆပိူင်ၵၢင် ၵူႈၼၢင်းၵူႈၸၢႆး မဝ်ႇထူပ်းမႅၼ်ႈသေယၢမ်း။ ၵႂၢမ်းမႃး ၶႃႈႁဝ်းၸဝ်ႈလုင်းသလေး ၶဝ်မီးၽၢင်ပၼ်သတိသတေႃး ပီႈလေႃႇၼွင်ႉၸိူဝ်းလႆႈငိၼ်းထွမ်ႇ ၶႅၼ်းတေႃႈၵဵပ်းသွမ်ႇတွင်းဝႆႉမၼ်ႈ တိုၼ်းႁူႉတၵ်းလႆႈပဵင်းၸႂ်ယူႇၼႃႇ ယူႇၼႃႇ။ ပီႈၼွင်ႉႁဝ်းၶဝ် ၸႂ်လႆႈငိၼ်းဢဝ်ၵႂၢမ်းဝၢၼ် ၼႂ်းႁွင်ႈလၢႆးၵၢၼ် ၶႃႈႁဝ်းၸရေး ႁၢၼ်ႉသႅၼ်ၽေးလွႆးတိင်ႇ ၸၢႆးယိင်းလႆႈသဝ်းမူၼ်ႈမၼ်ႈၵူၼ်းၼႃႇ။ ၽႂ်ၵေႃႈလႆႈၵေႃႈ ၶႅၼ်းတေႃႈ ၸိုင်ႁႂ်ႈပဵၼ်သထေး ပဵၼ်သီၶဝ်ငိုၼ်း ၶိုၼ်ႈတၼ်း ၸၼ်ႉတၼ်း ယႂ်ႇသုင်မႃး ၶႃႈသုင်မႃး။ ႁႂ်ႈဢၼ်မုၼ်ၵုင်ႇ ၽုင်ႁုင်ၵႃႇထႃႇ ဢႃႇၸရိယႃႇ ၸိူဝ်းၸဝ်ႈၵျၢင်ႉၽဵင်ႇၽဵင်ႇ ၸွမ်းၶေႃႈထမ်း ၵမ်ႈႁွင်ႈၸွႆႈႁႅင်း ပႃႇရမီႇလၢႆၸဝ်ႈၵူႈဝႃႈ။ မႃးၸွႆႈယႃႈ ၵျုၵ်ႉၸွႆႈမုၼ် ၸွႆႈသုၼ်းလႅမ်တဵၼ်း တႆႈၾႆးႁိူဝ်ႈလႅင်း မျွၵ်ႈႁႅင်း ၵျူဝ်ႇၸတႃႇ လီၵႂႃႇမိူဝ်းၼႃႈဝၼ်းတႃ လီၵႂႃႇမိူဝ်းၼႃႈဝၼ်းတႃၼႆဢေႃႈ ၼႆဢေႃႈ။ ၸဵမ်တီႈတွၼ်ႈတူဝ်ႁိူၼ်းယေး ၼၢင်းမႄႈႁူမ်ႈတင်း လုၵ်ႈလၢင်းလဵၵ်ႉတေႃႇယႂ်ႇ ၽႂ်ၵေႃႈမီးၶေႃႈၵႂၢမ်း ဢူၼ်ႈၵႂၢမ်းဢွၼ်ႇ ၸူမ်းလၵ်းၸူမ်းသႃႇ။ ပႃးႁူဝ်ပေႃးလႄႈ လႅမ်တဵၼ်းသထေး တႆးမႄႈၵမ်ႈႁွင်ႇ ယွင်ႈၽုင်းၼႃႈဢပႃႇလုင်း တႆးသေသူႇတွင်းယဝ်ႉ မၼ်းၸင်ႇတေၸၢင်ႈတူဝ်တွၼ်း။ ၶႃႈႁဝ်းၸလႄးပၢၼ်ၵဝ်ႇ ယွၼ်းလႆႈပိုၼ်ၽၢဝ်ႇ ပၼ်ၶၢဝ်ႇထိုင်ပွင်ႇ ပီႈၼွင်ႉၵူႈတီႈ မီးလွင်ႈလွၵ်း တႆးတဵၼ်းသထေး လႆႈၸီႉပေႉပဵင်း ၵူႈမိူၼ်ၶေႃႈသူယွၼ်း။ ၽွၼ်းၼႃႈပုၼ်ႈၼႃႈမုၼ် ႁဵၵ်ႈၽုင်ပူႁႅင်း ပၢၵ်ႇလႅင်းသီႇတၢင်း ၼၢင်းလႄႈၸၢႆး ၶိုၼ်ႈယႂ်ႇမႃး ၸႂ်ဢၢင်ႈဢၢၼ်း ၸိူင်ႉၵေႃႈၸဵဝ်းပဵၼ် ယွၼ်းသူးတွင်းႁွင်ႉၵႂၢမ်းၽၢၵ်ႇ ပၼ်ပီႈၼွင်ႉႁဝ်း ႁႂ်ႈသဝ်းသိုၼ်းၵတ်းယဵၼ်ၶႃႈၼႃႈ။ ၸႂ်ယႂ်ႇလုၵ်ႈပေႉၵၢၼ် ၸႂ်ယႂ်ႇလၢၼ်ပေႉၶူၵ်ႉ ၸႂ်ႁၢႆႉမေးႁႂ်ႈလီ ၸႂ်ၶီမေးႁႂ်ႈသိူဝ်း ၸႂ်ပိုင်ႈမႆႈမႆႈႁၵ်ႉ ၸႂ်ပိုင်ႈလၵ်ႉလၵ်ႉၵူၼ်း ၸႂ်တႄႉၸင်ႇၶႆႈ လႆႈႁၼ်ၸင်ႇဢုပ်ႇ ၸႂ်ပျေႃႇၸင်ႇပီး မီးငိုၼ်းၸင်ႇၵႆႉ ၸႂ်ႉပိူၼ်ႈယႃႉၸႂ်ႉလၢႆ ၶွင်ၶႃႈယႃႇဢဝ်တွၼ်ႈပီႈၼွင်ႉ ၸႂ်ႉၵေႃႈဢဝ် မဝ်ၵေႃႈပႅတ်ႈ ၸႂ်ႉပိူၼ်ႈၸၢင်ႈႁၢမ်းပဝ်ႈ ၸႂ်ႉတူဝ်ၵဝ်ႇၸင်ႇဝႆႈ ၸႂ်ႉပိူၼ်ႈဢမ်ႇပၼ်ငိုၼ်း ဝၢႆးလိုၼ်းဢမ်ႇမႃးထႅင်ႈၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶရႁၢၼ်း ၸဝ်ႈသင်ႇၶသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉ ၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းမႂ်ႇသုင် ႁူမ်ၸူမ်းႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်းၸဝ်ႈ သင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇငိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ်ပၢႆ ပေႃးမၢၵ်ႇႁူဝ်ၸႂ် ၵွပ်ႈပိူဝ်ႈဝႃႈ တဵမ်လူၺ်ႈလွင်ႈတၢင်းမဵတ်ႉတႃႇတြႃး သဵတ်ႈၸႃႇတြႃး ၵျူဝ်းၸႃးၸႃႇၵ ၸႅၵ်ႇမႅင်ႇၽႄသျႄးပၼ် ၽိၼ်လွၵ်ႇမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ၺႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ႁႂ်ႈလႆႈဢုပ်ႇဢူဝ်းၸူဝ်းၵၼ် သိုပ်ႇသၢၼ်ပိုၼ်ၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ပီႈၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈဢေႃႈၼေႃႈ။ ဝၼ်းၸၼေႇ ဝၼ်းသဝ် ၼင်ႇၼႆ ႁူပ်ႉထူပ်းထိုၵ်ႇၺႃးၵၼ်ၵေႃႈ တၵ်းတေလႆႈထွမ်ႇငိၼ်း ဢုပ်ႇဢူဝ်းၸူဝ်းၵၼ် ထွမ်ႇငိၼ်းပိုၼ်ၽႄ လွင်ႈၼမ်ႉၵႂၢမ်းတႆးပၢၼ်ၵဝ်ႇ ၵႂၢမ်းလွင်ႈၶူင်း ၵႂၢမ်းလူင် လင်ႇၵႃႇ ဝေႃးႁႃႇရ ၵပ်းပျႃး ၵႂၢမ်းၵပ်းထုၵ်ႇၶိူဝ်းတႆး ပဵၼ်ၽွၼ်းလီ ပီႈၸေး ဢယေးယႂ်ႇ ၽိင်ႈထုင်းပၢႆးမွၼ်းၶိူဝ်းတႆး ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ထွမ်ႇငိၼ်း လွင်ႈမူၼ်ႈတူၼ်ႈၸႂ် ၸွမ်းၵၼ်သေလႄႈ ထွမ်ႇတႄႇငဝ်ႈ တေႃႇထိုင်ပၢႆ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ သဵင်ၵႂၢမ်းဝၢၼ် လၢႆးၵၢၼ်ၸရေးပၢၼ်ၵဝ်ႇ ဝႃႈတီႈပီႈၼွင်ႉႁဝ်းၶဝ် ၶႅၼ်းတေႃႇတွင်းဢဝ်သၵ်းၵမ်း ၽွင်းယၢမ်းၶႃႈယွၼ်း တဝ်ႈယွၼ်းဢုပ်ႇၵႂၢမ်း ယိုၼ်ႈၸူးထိုင် ၼႆယဝ်ႉ ၶဝ်ပဵၼ်လၢႆးၵၢၼ် ၸရေးပၢၼ်ၵဝ်ႇ ဝၢၼ်ႈလဝ်ႈတၵ်ႉသၢင်ႇလၢၼ်ႇ ဢၼ်ၵျၢမ်ႇတေဢၢင်ႈၶပ်ႉၶိုင် ၸိုင်ႁၼ်ပီႈၼွင်ႉႁဝ်း ၸၢတ်ႈတင်းသဵင်ႈယိၼ်း ထွမ်ႇၼႂ်းထၢတ်ႈဢွမ်လူမ်း သင်ဝႃႈပီႈၼွင်ႉၸိူဝ်းလႆႈငိၼ်းထွမ်ႇ ၸွမ်းၼင်ႇၵႂၢမ်းသင်ႇၶႃႇ ၽၢၵ်ႇတွၼ်ႈမႃးၼႆႉ ၸိုင်ႁႂ်ႈၸွင်ႇမႅၼ်ႈယၢမ်း မင်ႇၵလႃႇ ၸႂ်ၸိုၼ်ႈသႂ်ၸွမ်း လူမ်းမႃးထၢတ်ႈ သဵင်လၢတ်ႈပၼ် ၵူႈဝၼ်းၵူႈဝၼ်း တေႃႇသူင်ႇၶၢဝ်ႇ ပိုၼ်ၽၢဝ်ႇ ၼႄလွင်ႈတၢင်းၸၢတ်ႈတၢင်းလီၼႆႉဢေႃႈ။ ဝၢင်းမိူဝ်ႈၸၢင်ႈလႆႈငိၼ်းမႅၼ်ႈၵႂၢမ်းသင်ႇ ၸွမ်းၼင်ႇၶႃႈႁဝ်း ၸရေးလၢတ်ႈမႃး ဝႃႈၶိူဝ်းၽဵင်ႇထုင်းလႄႈ ၵႂၢမ်းလၢတ်ႈၽႃႇသႃႇ ဢၼ်ပီႈၼွင်ႉႁဝ်း လႆႈသဝ်းမူၼ်ႈယူႇ သႃႇၵၢင်လွတ်ႈၽေးၶီၼႆႉ ၼႆႉတႄႉ တီႈၶႃႈဢဝ်ၼႆႉ မိူဝ်းၼႃႈမႃးဝၼ်းၼႆႉၵေႃႈ ၶႅၼ်းတေႃႈ ၸိုင်ႁႂ်ႈပေႃးလႆႈႁူႉလႆႈငိၼ်း ၵူႈဝၢၼ်ႈၵူႈမိူင်း ႁိူဝ်ႈႁိူင်း မႂ်ႇသုင်မႃး ၶႃႈသုင်မႃး။ သမ်ႉထႅင်ႈ ၵူၼ်းၼုင်ႈထုင်းၵွၼ်ႇ တွၼ်ႈၼႃႈ ၽႃႇသႃႇၵႂၢမ်းလၢတ်ႈ ႁူႉပီႈငၢႆႈ ပၢႆးၸိူဝ်ႉၶိူဝ်းဝၢၼ်ႈမိူင်း တႃႇသူလႄႈႁဝ်း။ တေလႆႈၵႂႃႇလီတေႃႇမေႃႁၵ်ႉသႃပႂ်ႉထိင်း ၵေႃႉယိင်းလႄႈၸၢႆး လဵၵ်ႉတေႃႇယႂ်ႇ ပေဝႆႉတူၵ်းယေႃးယွမ်းမၢင် ပေဝႆႉတူၵ်းယေႃးပေႃးမၢင်လႄႈၼႃႇၼေႃႈ။ ၶႃႈႁဝ်းတႃႇလႄႈပၢၼ်ၵဝ်ႇ ၶုမ်ၶဝ်ႁွမ်းသွင် ယွၼ်းမွၵ်ႇလၢတ်ႈပၢႆးလွင်ႈလၢႆး မိုတ်ႈၵိုဝ်းႁူႉၸၵ်း တၵ်ႉၵႂၢမ်းမင်ႇၵလႃႇ ဝၢင်းယိၼ်းတႅၼ်းတၢင်း သင်ဝႃႈမၼ်းၸၢင်ႈမီး တီႈပိူင်တီႈၽိၼ်း တီႈမိတ်ႈၸၢႆးၸွင်ႇ ၶႅပ်းၽွင်ၼႂ်းၶႂၢင် ပွႆႇပၼ်ၶႃႈၸလႄႈ။ တီႈလႂ်လီၽိူမ်ႉ တီႈလႂ်လီထွၼ် ပေႃးဝႃႈထၢၼ်ႇၸွတ်ႇမူတ်းသဵင်ႈယဝ်ႉၼႆၵေႃႈ ၶိုၼ်းၸီႉၼမ် သင်ပၼ်ၶႃႈႁဝ်းမႄႈ။ တူဝ်ၶႃႈလၢၼ်ႇၸလႄႈ ဢၢင်ႈၵတႄႉၶဝ်ႈၸွမ်း ႁွမ်လၢႆးလွင်ႈပၢႆး ဝူၼ်ႉၵူၼ်းၽူႈတွင်းၶၢဝ်ႇ တင်းသဵင်ႈတင်းၼမ်ယူႇဢေႃႈ ယူႇဢေႃႈၼေႃႈ။ သဵင်ပတိသင်ႇၶႃႇၽၵ်းၵႃႇ ၵူႈၼုမ်ႇထဝ်ႈ ၵူႈၸဝ်ႈၸၢႆးလႄႈယိင်း ႁႂ်ႈတိင်ႇလွတ်ႈၽေးဢၼ်ႇတရၢႆႇ ပေၶဝ်ႈၸူးသမ်ႉ။ ယၢမ်းၼႆႉ တူဝ်ၶႃႈလၢၼ်ႇၸလႄႈ ၸွႆႈမႄးတႆႈတႅၼ်း ဝႆႈသႃႇသူးတွင်း တိူင်ႇပၼ်ၵူႈၵူၼ်းၵူၼ်း။ မိူဝ်ႈၵႂႃႇမိူဝ်ႈယူႇ မိူဝ်ႈၼင်ႈမိူဝ်ႈၼွၼ်း ၶႅမ်ႉတွၼ်ႈ ယႂ်ႇၸႂ်သိုၼ်ႈသိူဝ်းလူၼ်ႉ။ ၵူၼ်းၼႃႈၵူႈသၢႆၸိူဝ်ႉၶိူဝ်းၸၢတ်ႈ တူဝ်ၶႃႈလၢၼ်ႇၸလႄႈ ၶႂ်ႈယွၼ်းလၢတ်ႈၵႂၢမ်း ၶွပ်ႈၶုၼ်ဢႃႇၵုင်ႇ လုင်းၼႃႈပႃႈၼၢႆး ၼွင်ႉယိင်းၼွင်ႉၸၢႆး ၶဝ်ၼႆႉဢေႃႈ ၼႆႉဢေႃႈၼေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249 ၶႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈ ၼွမ်းဝႆႈ ၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ မႂ်ႇသုင် ထိုင်ၵူႈၸဝ်ႈၵူႈပႃး ပီႈၼွင်ႉဢမျႃး တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 သိုပ်ႇသျႄး သိုပ်ႇထွမ်ႇငိၼ်းဢဝ် တီႈယႃႈတီႈၵႃး ပီႈလႄႈၼွင်ႉ ၼွင်ႉလႄႈပီႈ ၵေႃႈယဝ်ႉဢေႃႈ။ ၸွမ်းထွမ်ႇ ၸွမ်းငိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်း ယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ဢေႃႈ။ ၸွမ်းထွမ်ႇ ၸွမ်းငိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉ တၢင်းလႅင်းၾဵတ်ႉပုၵ်ႉ တႆးထႆး 198 ပႃးၼေႃႈ။ ၸွႆႈၵၼ်သိုပ်ႇသၢၼ် တိုဝ်းၵမ် ၽိၼ်းၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈ ၵႂၢမ်းမႄႈ ၵႂၢမ်းဢွၵ်ႇ ၵႂၢမ်းၶႃႈ ပဵၼ်ပိတ်ႉၸေး ဢယေးယႂ်ႇ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈဢေႃႈ။ ဝၼ်းၸၼေႇ ဝၼ်းသဝ် ၼင်ႇၼႆၵေႃႈ တေလႆႈဢဝ် ၼမ်ႉၵႂၢမ်းလူင် ၵႂၢမ်းလွင်ႈၶူင်း လင်ႇၵႃႇၵပ်ႉပျႃး ၵႂၢမ်းတႆးပၢၼ်ၵဝ်ႇ လွမ်မုၼ်တူၼ်ၸႂ် ၽၢၵ်ႇၽင် ၽၢၵ်ႇတွၼ်ႈ ဝႆႉၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈ။ ၵူမ်ႈၵွမ်ႈၼွမ်းဝႆႈ မႂ်ႇသုင် ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃးဢေႃႈ။ ဢွၼ်တၢင်းသုတ်း ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇ ၸွမ်းလႄႈ ၸူမ်းသိူဝ်းၸွမ်း ၸိူဝ်ႉၸႃႉပီႈၼွင်ႉႁဝ်းၶႃႈ လႆႈတေႃႉငိုၼ်းၶမ်း ပိတ်ႉၸေး ၶဝ်ႈႁိူၼ်းၶဝ်ႈယေး ၽူဝ်မေးလႆႈၵၼ် ၽိတ်ႈပၢင်းၵႂႃႇ ပုၵ်ႈၸေႃႇ တီႈၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ မႃးၵူဝ်းၵႂႆႇတႆႈ တီႈႁိူၼ်းတီႈယေး တီႈယူႇတီႈၵိၼ် တီႈသဝ်းမဝ်းၵႃး ၵဵဝ်ႇၸႃးလႆႈၵႂႃႇ ႁူမ်ႈႁွမ်းပွင် ပိတ်ႉၸေးဝုတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ် ၼႂ်းပၢင်ပွႆးပိၼ်ႇလၢႆႇသၢင်ႈၵၢၼ် ၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၶျႆး ၶၢဝ်ပီ သြႃႇလီ သြႃႇမႅတ်ႉ တပႄးၼင်ႇပၢတ်ႈၼိုင်ႈ မိုဝ်းၽၢႆႇၶႂႃ လၵ်းသမႃးလူင် ၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး ၼိုင်ႈပီၼိုင်ႈပွၵ်ႈ ပွႆးၵိၼ်ယႂ်ႇတၢၼ်းလူင် တီႈႁဝ်းၶႃႈႁူမ်ႈႁွမ်းပွင်ၵၼ် ၵူႈပီပီၶႃႈ တီႈၵျွင်းပုတ်ႉထပၢတ်ႈၽႃၼၢမ် ဢိူင်ႇပႃႇၽႆႇတူင်ႇ ဝဵင်းလီႉၸေႇတွၼ်ႇ လမ်းပုၼ်း။ ၼႂ်းဝၼ်းတီႈ 3 လိူၼ်မီးၼႃး ပီၼႆႉ တေသိုဝ်ႈတၢင်းဝၼ်းတၼင်းလႃႇ ဝၼ်းၸၼ် တီႈ 3 လိူၼ်မီးၼႃး လိူၼ်ႁူၺ်ႇတီႈ 3 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပဵၼ်လိူၼ် 4 မႂ်ႇ ၶိုၼ်ႈ 5 ၶမ်ႈ ၶုၵ်းၸႂ်လႆႈၶႆႈၸႂ်ထိုင် တႄႇမိူဝ်ႈလဵဝ်ၼႆႉၵႂႃႇ ႁူမ်ႈႁွမ်းပွင်ၸွမ်းၵၼ်လႆႈ။ ၸိူဝ်းၸႃႉႁူမ်ႈႁွမ်းပွင်ယဝ်ႉၵေႃႈ ဢၼုမေႃးတၼႃႇသႃႇထုၸွမ်း တႃႇၼ တၢင်းလီၵွင်းမူးၵုသူဝ်ႇ ပၢၼ်ပဵၼ်ၵူၼ်း လႆႈႁဵတ်းႁၢင်ႈသၢင်ႈပွင်ဝႆႉ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ႁွပ်ႇဢဝ်လုၵ်ႈ ၸုင်ဢဝ်လၢၼ် လႆႈပွင်ၵၢၼ်လီၵွင်းမူးၵုသူဝ်ႇ ပၢၼ်ပဵၼ်ၵူၼ်းၵေႃႈ ႁႂ်ႈၸေးၸုင်တဵမ်ထူၼ်ႈ ၵူႈၸၢတ်ႈၵူႈပၢၼ် မီးလုၵ်ႈလၢၼ် ဝႃႈငၢႆႈထွမ်ႇၵႂၢမ်း ၶိုၼ်ႈယႂ်ႇတူဝ်ႈတွၼ်း ပုၼ်ႈၽွၼ်း သႅင်ၽႆးတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၵႃႇထႃႇတူဝ်တႅမ်ႇတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်းတႄႉတႄႉ သြႃႇသမႃးတႄႉတႄႉ ၶိုင်ပွင်ၵျုၵ်ႉမုၼ်း ပွၵ်ႈၵႃႇထႃႇသၢင်ႈၸႂ်ပၼ် လႆႈပုၵ်ႈၸေႃႇၵူဝ်းၵႂၢႆႇတႆႈ ႁႂ်ႈလႆႈၼင်ႈသၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈၼေႃႈ။ ၸူမ်းသိူဝ်းၸွမ်းၸိူဝ်းၸႃႉ လႆႈတေႃႇငိုၼ်းၶမ်း ပိတ်ႉၸေးၶဝ်ႈႁိူၼ်းၶဝ်ႈယေး လႆႈသိုဝ်ႉတီႈလိၼ်တီႈႁိူၼ်းတီႈယေးၵၼ်ၵေႃႈ ၸူမ်းၸွမ်းၶႃႈ။ ဝၼ်းမိူဝ်ႈၼႆႉ ပဵၼ်ဝၼ်းၵေႃႈလီ ၶမ်းၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတၢင်းမိူင်းတႆးလႄႈ မိူင်းထႆး။ မိူဝ်ႈၼႆႉပဵၼ်ဝၼ်းၸၼေႇ ဝၼ်းသဝ် တီႈ 25 ၼႂ်းလိူၼ်ႁူၺ်ႇတီႈ 1 ပီႈၼွင်ႉထႆးလႄႈ ဢင်းၵိတ်ႉလႄႈ ၵလႃးၶႃႈ။ ပီႈၼွင်ႉတႆးႁဝ်းတႄႉ တေပဵၼ်လိူၼ်ၵမ်လွင်ႈ 12 ၶမ်ႈ ၼႂ်းဝၼ်းမိူဝ်ႈၼႆႉ။ လိူၼ်ၵမ်ပွင်ႇဝႃႈ ပဵၼ်လိူၼ်ႁူၺ်ႇတီႈ 2 ပီႈၼွင်ႉတႆးႁဝ်းဢေႃႈ ပဵၼ်လိူၼ်ၵူပ်းၶႃႈ။ ပေႃးလပ်းၵေႃႈ တေလႆႈလပ်းၵိၵ်ႉ တေလႆႈၵႂႃႇလပ်း 15 ၶမ်ႈ တေၵႂႃႇႁူပ်ႉထူပ်းထိုင်ၺႃး ၼႂ်းဝၼ်းဢင်းၵႃး ဝၼ်းၵၢၼ်းတီႈ 28 တေပဵၼ်လိူၼ်ၵမ်လွင်ႈ 15 ၶမ်ႈ လိူၼ်လပ်းၶိူဝ်းတႆးႁဝ်း မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလႄႇၵၼ် တေၸႃႉႁဵတ်းႁႅၵ်ႈၵေႃႇတင်ႈပုၵ်းတင်ႈ ပုၵ်းႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇ သွင်မင်ႇၵလႃႇ ၵူပ်းၵူႈၵိၼ်ၶႅၵ်ႇ တႄႇၼႃႈႁိူၼ်းတႃယေး ၶႂၢၵ်ႈတၢင်းမၢၵ်ႈမီး ၸီးပွႃးယေးၽူဝ်မေး တေၸႃႉယူႇၵိၼ်ၸွမ်းၵၼ် တေၸႃႉလူင်းဢလၢင်း လွင်ႈလႂ်ဝၢၼ်ႇၵႃႉသွမ်းၼႃး ၵဵဝ်ႇၸႃးၽုၺ်ႇပၢင်လိၵ်ႈပၢင်တြႃး ၵဵဝ်ႇၸႃးတႃႇဝုၼ်ႇပုၼ်ႈၽွၼ်း တေႁဵၼ်းႁူႉပၢႆးႁူႉပၢႆးမေႃ လွင်ႈတႅမ်ႈလွင်ႈႁေႃး လွင်ႈႁႆႇလွင်ႈတိုင်ႈ ဝႃႈၸႃႉၸိူဝ်းၼႆႉ ဢၢင်ႈဢၢၼ်းဢဵၼ်းဢၢၼ်းၼိုင်ႈမၢႆ ၽူႈလႂ်ၸဝ်ႈလႂ်ပႃးလႂ်ၵေႃႉလႂ်ၵူၼ်းလႂ် ပိတ်ႉၸုပၼ်ႇ ဢၼႃႇၵၢတ်ႈမိူဝ်းၼႃႈ ၼင်ႇႁိုဝ်တေလီသေဢွၼ်တွၼ်းသေၵဝ်ႇ ပၢၼ်ပဵၼ်ၵူၼ်းႁဝ်းၶႃႈၼၼ်ႉ ၼင်ႇႁိုဝ်ၵၢမ်ႇၸတႃႇဝႃႇသၼႃႇ တေႁိူဝ်ႈႁိူင်းပိူင်းသႂ်ၶမ်ႈၼႂ် လႆႈယူႇလီမၢၵ်ႈမီး လႆႈၵိၼ်လိူင်ႇလူႇလိူင်ႇၼုင်ႈလိူင်ႇၵႂႃႇၼႃႈ ပိတ်ႉၸုပၼ်ႇလႄႈ ဢၼႃႇၵၢတ်ႈမိူဝ်းၼႃႈ ၶိူဝ်းတႆးႁဝ်းလိူၼ်လပ်း ပိူၼ်ႈလႄႇၵၼ်ႁဵတ်းႁႅၵ်ႈ တီႈပဵၼ်မင်ႇၵလႃႇလီမင်ႇၵလႃႇမျၢတ်ႈ ၵူၺ်းၼႃႇ တၢင်းပဵၼ်ယူႇသိုပ်ႇဝႃႈ ၵႂႃႇယူႇၵႂႃႇၵိၼ်ၵႂႃႇ ဢၼ်ၼၼ်ႉပဵၼ်သင် ပဵၼ်ဢၼ်ၼႆႉၶႃႈ ႁဝ်းၵေႃႈယူႇၵႂႃႇၵိၼ်ၵႂႃႇ သိုပ်ႇႁဵတ်းၵႂႃႇ ပဵၼ်သင် ၵူၺ်းၼႃႇ တေၸႃႉႁဵတ်းႁႅၵ်ႈဢွၼ်တၢင်း ဝၼ်းဢွၼ်တၢင်း ၶိင်ႇဢွၼ်တၢင်း ပိူၼ်ႈလႄႇၵၼ်ၺႃးဝၼ်းလိူၼ်လပ်း ၸိုဝ်ႈၵေႃႈလၢတ်ႈယူႇယဝ်ႉလူး လွင်ႈဝႃႈလပ်း ႁဵတ်းတၢင်းမၢၵ်ႈမီးၸီးပွႃးယေး ၵၢၼ်ၶိုင်ပွင်တီႈပဵၼ်မင်ႇၵလႃႇ တႃႇႁဝ်းတေလီသေဢွၼ်တွၼ်းသေၵဝ်ႇ ၸေႇတၼႃႇၶွင်ၵူၼ်းတင်းၼမ် ပၢၵ်ႇတင်းပၢၵ်ႇၼၼ်ႉ ပိူၼ်ႈၼင်ႇႁိုဝ်တေလီသေဢွၼ်တွၼ်းသေၵဝ်ႇ ပိူၼ်ႈၵေႃႈငိူင်ႉဝႄႈဢမ်ႇလႄႇႁဵတ်းႁႅၵ်ႈ ၺႃးၼႂ်းဝၼ်းလိူၼ်လပ်း ပိူၼ်ႈလႄႇၵၼ်ၼပ်ႉတွၵ်ႇတူၺ်းလိူၼ်လၢဝ် တီႈယူႇၼိူဝ်ၵၢင်ႁၢဝ်ဝႃႈ လိူၼ်မႂ်ႇဝၼ်းလႂ်ထုၼ်းၼေႃႈ လိူၼ်လွင်ႈဝၼ်းလႂ်လီၼေႃႈ ပီတင်းပီ 365 ဝၼ်း လိူၼ်တင်း 12 ႁူၺ်ႇ တၵ်းတေလႆႈမီးပၼ်းပႅတ်ႈ တၵ်းတေလႆႈမီးဝၼ်းမျၢတ်ႈဝၼ်းမၢၼ် တႃႇဝုၼ်ႇပုၼ်ႈၽွၼ်း တေလူင်းၼႃႈၵၢၼ်မႂ်ႇၵေႃႈယဝ်ႉ ၵူႈသမ်ႇၵူႈလွင်ႈ ၶိူဝ်းတႆးႁဝ်း ပိူၼ်ႈလႄႇၵၼ်ၵျၢင်ႉၵမ်ၼပ်ႉယမ်ၼင်ႇၼႆ။ ၵူၺ်းၼႃႇဝႃႈ ပေႃးပဵၼ်လိူၼ်လပ်းၶိူဝ်းတႆးႁဝ်းၶႃႈၼၼ်ႉတႄႉ တီႈပိူၼ်ႈလႄႇၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ လႄႇၵၼ်လွႆးၵဵဝ်ႇဢွၼ်ႇၵဵဝ်ႇပိူဝ်ႈပႅတ်ႈ တေၸႃႉလွႆးၵဵဝ်ႇဢွၼ်ႇၵဵဝ်ႇပိူဝ်ႈပႅတ်ႈ ပၼ်သၢႆၶူၼ်ႁူဝ်ပႅတ်ႈ သုၵ်ႈၶူၼ်ႁူဝ်ပႅတ်ႈ ပၼ်ၼႂ်းဝၼ်းလိူၼ်လပ်းၶႃႈဢေႃႈ။ ယဝ်ႉၵေႃႈ ပၢႆပေႃးၸိူဝ်းၸႃႉၵိူတ်ႇပီမႃႉၶမ်း ဝၼ်းမႃႉၶမ်း ၽူႈမီးၼမ်ႉၵၢမ်ႇၵျူဝ်ႇၸတႃႇဝႃႇသၼႃႇ ဢူၼ်ပိူဝ်ႉၼႆၸႃႉၸိူဝ်းၼႆႉ ၽူႈလႂ်တူၵ်းထွင်ႇတူၵ်းၶွၵ်ႈ တိုၵ်ႉဢွၵ်ႇထွင်ႇဢွၵ်ႇၶွၵ်ႈမႃးၼႆၸႃႉၸိူဝ်းၼႆႉ လႆႈလူႉလႆႈသုမ်းၼႆ သုမ်းလိူတ်ႈသုမ်းၼိူဝ်ႉ ယူႇလီမၢၵ်ႈမီးၼႆ ယေႃးၵႃႇၸပ်းၼိူဝ်ႉၸပ်းတူဝ်ၼႆၸႃႉၸိူဝ်းၼႆႉ ႁဝ်းႁူႉတူဝ်ႁဝ်းၵေႃႈလႄႈဝႃႈ ၵၢမ်ႇၸတႃႇဝႃႇသၼႃႇႁဝ်းဢူၼ်ပိူဝ်ႉၼႆၸႃႉၸိူဝ်းၼႆႉ လိူၼ်လပ်းပိူၼ်ႈလႄႇၵၼ်လွႆးၵဵဝ်ႇဢွၼ်ႇၵဵဝ်ႇပိူဝ်ႈပႅတ်ႈ ၼင်ႇႁိုဝ်တၢင်းပဵၼ်ယူႇႁဝ်း တၼ်းတေလႆႈလူႉႁၢႆတၢႆ သဵင်ႈၵၢမ်ႇသုတ်းမုၼ်ပႅတ်ႈၵၼ် မွၵ်ႈလႆႈၸဵပ်းတၢၼ်ႇၸဵပ်းၼမ် ၼင်ႇႁိုဝ်တေဢမ်ႇလႆႈၸဵပ်းတၢၼ်ႇၸဵပ်းဢေႇ ၼင်ႇႁိုဝ်ႁဝ်းတေဢမ်ႇလႆႈၸဵပ်းတၢၼ်ႇၸဵပ်းၼမ်ၸဵပ်းဢေႇ တၢၼ်ႇၸဵပ်းဢေႇ ဢမ်ႇလႆႈၸဵပ်း ၼင်ႇႁိုဝ်ႁဝ်းတေဢမ်ႇလႆႈလူႉလႆႈသုမ်းသေလႄႈ ပၢၼ်ပဵၼ်ၵူၼ်းႁဝ်းၶႃႈ ၼင်ႇႁိုဝ်ႁဝ်းၶႃႈတေလႆႈပွင်ၵၢၼ်လီၵွင်းမူးၵုသူဝ်ႇ ၵုသူဝ်ႇၼၼ်ႉ ၼင်ႇႁိုဝ်တေၼမ်သေဢၵုသူဝ်ႇဢပျတ်ႈ တၢင်းလီတၢင်းမျၢတ်ႈၼၼ်ႉ ၼင်ႇႁိုဝ်တေဢမ်ႇမီးႁၢင်ႈမႃးသၢၼ်ၶတ်း ပၢၼ်ပဵၼ်ၵူၼ်းႁဝ်းလိူၼ်လပ်း ပိူၼ်ႈထိုင်လႄႇၵၼ်သၢႆၶူၼ်ႁူဝ်ပႅတ်ႈ လွႆးၵဵဝ်ႇဢွၼ်ႇၵဵဝ်ႇပိူဝ်ႈပႅတ်ႈ တႆႈတဵၼ်းတႆႈဢၢင်ႈ တႆႈဢၢင်ႈတႆႈတဵၼ်းပႅတ်ႈၵၼ် ၼိုင်ႈပီၵေႃႈတၵ်းတေလႆႈမီးပီမႃႉၶမ်းယူႇ 4 ပီ မိူၼ်ၼင်ႇပီၵေႃးၸႃႇ 1386 ၶု ပီၼၵႃးငူးယႂ်ႇၼႆႉၵေႃႈ တိုၵ်ႉပဵၼ်ပီမႃႉၶမ်းၶေႃ ၵေႃႉၵိူတ်ႇပီမႃ ၵေႃႉၵိူတ်ႇပီၼၵႃးငူးယႂ်ႇ ၵေႃႉၵိူတ်ႇပီဝူဝ်း ၵေႃႉၵိူတ်ႇပီပႄႉ လုၵ်ႈဝၼ်းသွၵ်ႉၵျႃႇဝၼ်းသုၵ်း ၼုမ်ႇႁၢႆးၸၢႆးယိင်း ၼၢင်းပၢတ်ႈ ဢႃႇယုဢသၢၵ်ႈ တိုၵ်ႉလႆႈ 24 25 ၸႃႉ ၸိူဝ်းၼႆႉၶႃႈ။ ယဝ်ႉၵေႃႈ ပၢႆဢမ်ႇပေႃး ၸိူဝ်းၸၢတ်ႈတေယဵပ်ႇယၢင်ႈၶဝ်ႈမႃး ပေႃးဝၼ်းလႅၵ်ႈလၢႆႈ ပီၵေႃးၸႃႇ ပေႃးလႅၵ်ႈလၢႆႈ ပီပိုင်ႈပီဢိင် ၼႂ်းၽွင်းယၢမ်းလိူၼ်ႁႃႈၼႆႉၵေႃႈ ပေႃးလႅၵ်ႈလၢႆႈ ပီၵေႃးၸႃႇ 1386 ၶု လႅၵ်ႈလၢႆႈၵႂႃႇပဵၼ် 1387 ၶု ယဵပ်ႇယၢင်ႈၶဝ်ႈၵႂႃႇၼႂ်းပီငူးဢွၼ်ႇၼႆႉၵေႃႈ တၵ်းတေလႆႈယဵပ်ႇယၢင်ႈၶဝ်ႈၵႂႃႇပဵၼ်ပီမႃႉၶၢမ်ႇၶွင် ၵေႃႉၵိူတ်ႇပီမူ ၵေႃႉၵိူတ်ႇပီငူးဢွၼ်ႇ ၵေႃႉၵိူတ်ႇပီလိင်း ၵေႃႉၵိူတ်ႇပီသိူဝ် လုၵ်ႈဝၼ်းၵျႃႇသပတေး ဝၼ်းၽတ်း ယဝ်ႉၵေႃႈ တီႈတေလႆႈမီးတၢင်းသတိ ၼၼ်ႉၵေႃႈ ၵူၼ်းဝၼ်းဢင်ႇၵႃႇလႄႈ ၸၼေႇပႃး ၽေးၵိုင်ႉၵၢင်ႉ ၵဵဝ်ႇလူၺ်ႈလွင်ႈၶိူင်ႈၸၢၵ်ႈ ၸႃႉ ၸိူဝ်းၼႆႉၶႃႈ။ ၼႃႈတီႈႁဝ်း ဢယေးယႂ်ႇၼေႃႈ ႁဝ်းပဵၼ်ၽူဝ်ၼေႃႈ ႁႃလဵင်ႉလုၵ်ႈလဵင်ႉမေး ႁႃလဵင်ႉၼႃႈႁိူၼ်းတႃယေး ႁႃလဵင်ႉပေႃႈလဵင်ႉမႄႈၼေႃႈ ႁဝ်းၼႆႉပဵၼ်ၽူႈဢွၼ်ႁူဝ်ထူဝ်းတၢင်းၼေႃႈ ၼင်ႇႁိုဝ်ၵၢမ်ႇၸတႃႇဝႃႇသၼႃႇႁဝ်း တေဢမ်ႇဝဝ်းတေဢမ်ႇမွင် တူၵ်းထွင်ဝၢၼ်ႈမိူင်းလႂ် ၼင်ႇႁိုဝ်ၵၢမ်ႇၸတႃႇဝႃႇသၼႃႇ ႁႂ်ႈႁိူင်းပိူင်းသႂ် ႁဵတ်းတေႃႇၵေႃႇမၢၼ်ႇ သၢင်ႈတၼ်းယၢၼ်ၶိုၼ်ႈလႄႈ ပဵၼ်ႁူမ်ႈငဝ်းမုင်းငမ်းပၼ် လုၵ်ႈလၢင်းလုၵ်ႈလၢၼ်ၼေႃႈ။ လုၵ်ႈလၢင်းလုၵ်ႈလၢၼ်ႁဝ်း ၵၢမ်ႇၸတႃႇဝႃႇသၼႃႇၶဝ် ဢူၼ်ႈပိူဝ်ႉၶဝ်ပဵၼ်ပီမႃႉၶၢမ်ႇၼေႃႈ ၼင်ႇႁိုဝ်ၶဝ်တေယူႇလီမၢၵ်ႈမီး ၶဝ်ဢမ်ႇပၼ်တၢင်းတုၵ်ႉၶယၢပ်ႇၵိၼ်းႁဝ်း ၶဝ်တေၵႂႃႇတႃႇပႆတၢင်း ၵႂႃႇတၢင်းလႂ်ပႆတၢင်းလႂ် ၼင်ႇႁိုဝ်ၶဝ်တေဢမ်ႇလႆႈႁူပ်ႉထူပ်းၽေးၶဵၼ်ဢၼ်ႇတရႄႇ ၶိူဝ်းတႆးႁဝ်း လိူၼ်လပ်းပိူၼ်ႈထိုင်လႄႇၵၼ် လွႆးၵဵဝ်ႇၵဵဝ်ႇပိူဝ်ႉပႅတ်ႈၵၼ် ပေႃးၸိူင်ႉၼင်ႇၼၼ် ပဵၼ်ပုၼ်ႈၽွၼ်းလီၼႃႇ။ ၸိူဝ်းၸႃႉၵၢမ်ႇၸတႃႇဝႃႇသၼႃႇ ထိုၵ်ႇၵုသူဝ်ႇ ထိုင်ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် လႆႈၶိုင်ပွင်ၽိတ်ႈပၢင်း ပူႇၸေႃႇၶွင်တႄႉတႄႉမႃး ၵူဝ်းၵႂၢႆႇတႆႇ ၵူမ်ႈၵွမ်ႈၼွမ်းဝႆႈ လႆႈတႆႈပႅတ်ႈၼႂ်းလိူၼ်လပ်း လႆႈတႆႈဢဝ်ၼႂ်းလိူၼ်မႂ်ႇ ငဝ်ႈလိူၼ်ၵၢင် လိူၼ်ပၢႆ လိူၼ်မူၼ်း လိူၼ်လပ်း ၵၢၼ်ၸႃႇတႃႇ တီႈတေလႆႈၽိတ်ႈပၢင်း ပူႇၸေႃႇၶွင်တႄႉတႄႉမႃး ၵူဝ်းၵႂၢႆႇတႆႈ ၵူမ်ႈၵွမ်ႈၼွမ်းဝႆႈ လႆႈပူႇၸေႃႇၵူဝ်းၵႂၢႆႇတႆႈ ဢထိထၢၼ်ႇယဝ်ႉ ႁၼ်ဢၵျူဝ်းၼမ်ႉတွၼ်းၽွၼ်းလီၵေႃႈ ပၢၼ်ပဵၼ်ၵူၼ်းၵေႃႈ ဢမ်ႇလႆႈလူႉလႆႈသုမ်းဢေႃႈ ပီႈၼွင်ႉႁဝ်းၶႃႈၼေႃႈ။ မွင်ၵေႃႉၼႆႉ ပေႃးဢမ်ႇလႆႈၵူဝ်းၵႂၢႆႇတႆႈ ၽူဝ်ပေႃးလႆႈၽၢၼ်မေး မေးပေႃးလႆႈၽၢၼ်ၽူဝ်ၶႃႈ ပေႃးလႆႈပဵၼ်ႁၢင်ႈပဵၼ်မၢႆႈ ပေႃးလႆႈတႅၵ်ႇယၢႆႈ မွင်ၵေႃႉလူႉႁၢႆတၢႆပႅတ်ႈၵၼ် ၼႃႇယူႇၽၢႆႇလဵဝ်ၶႃႈ။ ၵၢမ်ႇၸတႃႇဝႃႇသၼႃႇ ဢူၼ်ႈပိူဝ်ႉမႃး ၽူဝ်ႁုပ်ႈသိမ်းဢဝ်ငိုၼ်းၶမ်းပၢႆပႅတ်ႈႁေ ၼၢင်းယိင်းၵေႃႈ လႆႈလဵင်ႉလုၵ်ႈယူႇၽၢႆႇလဵဝ်။ မွင်ၵေႃႉၵေႃႈ ၼၢင်းယိင်းၵေႃႈ ႁုပ်ႈသိမ်းဢဝ်ငိုၼ်းၶမ်းပၢႆပႅတ်ႈၽူဝ် ၽူဝ်ၵေႃႈဢမ်ႇႁူႉဝႃႈတေႁဵတ်းၼင်ႇႁိုဝ်ၵေႃႈ လႆႈလဵင်ႉလုၵ်ႈယူႇၽၢႆႇလဵဝ် ၸႃႉ ၸိူဝ်းၼႆႉ မၼ်းထိုင်ၽွင်းယၢမ်း ၵၢမ်ႇၸတႃႇဝႃႇသၼႃႇ ဢူၼ်ႈပိူဝ်ႉတင်းသဵင်ႈ။ ပေႃးၸိူင်ႉၼင်ႇၼၼ် ၵၢမ်ႇၸတႃႇဝႃႇသၼႃႇ ပၢၼ်ပဵၼ်ၵူၼ်းႁဝ်း မၼ်းမီးၶိုၼ်ႈမၼ်းမီးလူင်း မိူၼ်ၼင်ႇၼႃႇလီႇ တီႈမၼ်းပၼ်ႇယူႇတင်း 24 ၼႃႇရီၼႆႉ ပီႈၼွင်ႉႁဝ်းၶႃႈၼေႃႈ။ ပေႃးၵၢမ်ႇၸတႃႇဝႃႇသၼႃႇႁဝ်း ဢူၼ်ႈပိူဝ်ႉ ပေႃးမၼ်းလူင်းမႃး ႁဵတ်းၼင်ႇႁိုဝ်လႃႇ ၼင်ႇႁိုဝ်ႁဝ်းတေဢမ်ႇလႆႈလူႉလႆႈသုမ်း ႁဝ်းၵေႃႈလူဝ်ႇမေႃလူလွမ်လုမ်းလႃး မူၼ်ႉမႄးၵၢမ်ႇၸတႃႇဝႃႇသၼႃႇတူဝ်ၸဝ်ႈၵဝ်ႇ။ မိူဝ်ႈႁဝ်းၶိုၼ်ႈယႂ်ႇမၢၵ်ႈမီးတူဝ်းတွၼ်းယဝ်ႉ ၼင်ႇႁိုဝ်ႁဝ်းတေဢမ်ႇလိုမ်းတူဝ်ၵဝ်ႇ ၼင်ႇႁိုဝ်ႁဝ်းတေဢမ်ႇပဵၼ်ၵူၼ်းသမ်ႇၵူၼ်းၸႂပ်း တေပဵၼ်ၵူၼ်းဢမ်ႇလႆႈၵိၼ်ဝူၺ်ႇၸၢႆႇဝူၺ်ႇ ႁဝ်းမေႃၶိုင်ပွင်ဝႃႈ ၵၢမ်ႇၸတႃႇဝႃႇသၼႃႇ ႁိူဝ်ႈႁိူင်းပိူင်းသႂ်သေတႃႉၼႆၵေႃႈ မီးၵူၼ်းၵျိူၵ်ႈၵဝ်တင်းၼမ်သေတႃႉၼႆၵေႃႈ ဢမ်ႇလႆႈဢဝ်ငိုၼ်းၶမ်းၼၼ်ႉ ၵႂႃႇၵိၼ်ဝူၺ်ႇၸၢႆႇဝူၺ်ႇပႅတ်ႈ။ ၽွင်းယၢမ်းၵၢမ်ႇၸတႃႇဝႃႇသၼႃႇႁဝ်း ဢူၼ်ႈပိူဝ်ႉမႃး ၽွင်းယၢမ်းႁဝ်းႁၢမ်းၵၢၼ်ႁၢမ်းငၢၼ်းမႃး ၵၢၼ်ငၢၼ်းႁဝ်းမၼ်းဢေႇလူင်း ႁဝ်းၵေႃႈတိုၵ်ႉမီးငိုၼ်းၶမ်း တႃႇတီႈတေၸႂ်ႉၵိၼ်ၸႂ်ႉၸၢႆႇယူႇ တႃႇတီႈတေလဵင်ႉလုၵ်ႈလဵင်ႉလၢင်းလႆႈယူႇ ၼၼ်ႉယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် လိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ႁႂ်ႈပီႈၼွင်ႉႁဝ်းၶႃႈ လႆႈၼပ်ႉယမ်ၵူဝ်းၵႂၢႆႇသၢႆ မႁႃႇမႅတ်ႉတႃႇ သြႃႇလီသြႃႇမႅတ်ႉ တႃႇဝုၼ်ႇပုၼ်ႈၽွၼ်း ႁႂ်ႈပီႈၼွင်ႉႁဝ်းၶႃႈ လႆႈဝိၼ်ႇဝၢႆႇဢဝ် ပရိယတ်ႉတိသႃႇသၼႃႇ တၢင်းၼပ်ႉယမ်ၵူဝ်းၵႂၢႆႇ ၸႂ်ႉပိင်ႇၺႃႇၺၢၼ်ႇ ၸႅတ်ႈၸေးလိူၵ်ႈတူၺ်းဢဝ်သေလႄႈ ဢဝ်မႃးၼပ်ႉယမ်ၵူဝ်းၵႂၢႆႇ ၼပ်ႉယမ်ၵူဝ်းၵႂၢႆႇ မေႃၵျၢင်ႉမေႃၵမ် ပိူၼ်ႈႁွင်ႉဝႃႈပဵၼ် ပတိပတ်ႉတိသႃႇသၼႃႇ ဢဝ်မႃးၵျၢင်ႉၵမ်ၼပ်ႉယမ်ယဝ်ႉ မၼ်းၸိုဝ်ႈၸႂ်ႈပဵၼ်ပုၼ်ႈၽွၼ်းလီ တေႃႇၵၢမ်ႇၸတႃႇဝႃႇသၼႃႇတူဝ်ၸဝ်ႈၵဝ်ႇ တေႃႇတၢင်းပဵၼ်ယူႇႁဝ်း တင်းၽူဝ်တင်းမေး တင်းၼႃႈႁိူၼ်းတႃယေး ၽူဝ်မေးထုၵ်ႇမေႃပေႃးၵႂၢမ်းၵၼ်ယဝ်ႉ ၸွႆႈၵၼ်ႁဵတ်းႁၢင်ႈသၢင်ႈပွင် ငိုၼ်းၶမ်းၼမ်လိူင်တွၼ်းယဝ်ႉ ဢမ်ႇလႆႈလူႉႁၢႆတၢႆပႅတ်ႈ ငိုၼ်းၶမ်းဢုၵ်ႉၸႃႇပိၵ်ႉၸေး ၽူဝ်မေးၵေႃႈႁၵ်ႉၵၼ်ပႅင်းၵၼ် မဵတ်ႉတႃႇဢီးလူၵၼ်ယူႇတႃႇသေႇသေလႄႈ ၵမ်းလိုၼ်းသုတ်းမႃးၵေႃႈ လႆႈၶဝ်ႈၵႂႃႇၼႂ်းပတိဝေႇတသႃႇသၼႃႇ လႆႈၸႂ်ႉၸၢမ်ႇႁပ်ႉၶၢမ်ႇလူး ပိူၼ်ႈၵႂႃႇပွႆးလႆႈၵႂႃႇပွႆး ပိူၼ်ႈၼုင်ႈၶူဝ်းလဵင်းမႂ်ႇလႆႈၼုင်ႈၶူဝ်းလဵင်းမႂ်ႇ ပိူၼ်ႈမီးႁိူၼ်းႁဝ်းမီးႁိူၼ်း ပိူၼ်ႈမီးၵႃးႁဝ်းမီးၵႃး ႁဝ်းမီးၸေႈၸုင်ႇၵူႈသမ်ႇၵူႈလွင်ႈ တီႈႁဵတ်းမႃးႁႃလႆႈ ဢမ်ႇမီးၽႂ်ၸွမ်းႁုပ်ႈၶႆႇသိမ်းဢဝ်ၶိုၼ်းမဝ်ႇၵႃး ပၢႆဢမ်ႇပေႃးတၢင်းၵဵဝ်ႇၸႃး တီႈႁဝ်းႁဵတ်းမႃးႁႃလႆႈ ႁဝ်းလႆႈၸႂ်ႉၸၢမ်ႇၶႃႈ။ မွင်ၵေႃႉဢမ်ႇပွင်ႇၸႂ်ၶႃႈ ၶတ်းၸႂ်ထူၼ်ႈ ပိင်ႇၺႃႇၺၢၼ်ႇလီထူၼ်ႈ လႅတ်းထူၼ်ႈ ၽႂ်းထူၼ်ႈ ၵႆႉထူၼ်ႈ ႁဵတ်းမႃး ၽိူဝ်ႇႁဵတ်းမႃးလႆႈယဝ်ႉ ၸပ်းယေႃးၵႃႇၼႃႇ ပဵၼ်ၵူၼ်းၶၢၼ်ၸႂ် တေတၢႆၵေႃႈဢမ်ႇတၢႆ ၼၼ်ႉၼေႃႈ။ တေၸႂ်ႉငိုၼ်းၸႂ်ႉၶမ်းၵေႃႈဢမ်ႇလႆႈ မီးလူတ်ႉၵႃးမႂ်ႇ တေဢဝ်ၵႂႃႇလႄႇတီႈၼၼ်ႈတီႈၼႆႈၵေႃႈဢမ်ႇလႆႈ မႃးၼွၼ်းၽႅပ်ႉတႃယႅပ်ႈယႅပ်ႈ ပႂ်ႉတူၺ်းငိုၼ်းၶမ်းၼၼ်ႉ မေးႁၢင်ႈလီလဝ်းလဝ်း တေယူႇၸွမ်းၵေႃႈဢမ်ႇလႆႈ ၽူဝ်ႁၢင်ႈလီလီ တေၵႂႃႇၸွမ်းၵၼ်လႄႇၸွမ်းၵၼ်ၵေႃႈဢမ်ႇလႆႈ ၸိူင်ႉၼင်ႇၼၼ် ဢမ်ႇၶႂ်ႈမၼ်းပဵၼ်ၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ မွင်ၵေႃႉၵႆႉထူၼ်ႈ ၺၢၼ်ႇၽၢႆထူၼ်ႈ ၽႂ်းထူၼ်ႈ ႁဵတ်းထူၼ်ႈ ၵႃးဢမ်ႇမီးႁေလမ်း ၶမ်းဢမ်ႇမီးႁေၵျၢပ်ႈၶႃႈ။ 30 ပီၵေႃႈယဝ်ႉ 40 ပီၵေႃႈယႃႇ 50 ပီၵေႃႈ ပဵၼ်ဢၼ်ၵတ်းဢၼ်ၵျႃႉ ၵေႃႈလႆႈတုၵ်ႉၶယၢပ်ႇၵိၼ်းယူႇတႃႇသေႇ။ ၵွပ်ႈပိူဝ်ႈဝႃႈ ဢမ်ႇမီးၽႂ်လႆႈပဵၼ်ၸွင်ႇၽိူၵ်ႇထီးငမ်း မုင်းငမ်းပၼ် ၼႄပၼ်သဵၼ်ႈတၢင်း တႃႇတီႈတေယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇဝႃႈ ဢၼ်ၼၼ်ႉၵေႃႈ တၢၼ်ႇလီပႅတ်ႈ ဢၼ်ၼႆႉၵေႃႈ တၢၼ်ႇလီမီးတၢင်းၶတ်းၸႂ် ဢၼ်ၼႆႉၵေႃႈ တၢၼ်ႇလီၵႆႉ ဢၼ်ၼၼ်ႉၵေႃႈ တၢၼ်ႇလီဝႄႈ ဢမ်ႇမေႃလိူၵ်ႈယူၺ်းသေလႄႈ ႁဵတ်းၵႂႃႇၵူႈမိူဝ်ႈၵူႈဝၼ်း ၵိုင်ႉၵၢင်ႉၵလိူတ်ႈၵလၢတ်ႈလႃႈလီႈ ႁဵတ်းၵႂႃႇ လႅၼ်ႈၸွမ်းၵေႃႉၼၼ်ႉ လႅၼ်ႈၸွမ်းၵေႃႉၼႆႉ ဢမ်ႇလႆႈၸႅတ်ႈၸဵတ်ႈၸေးတူၺ်း ၵၢမ်ႇၸတႃႇတူဝ်ၸဝ်ႈၵဝ်ႇဝႃႈ မၼ်းထုၵ်ႇမၼ်းထွၵ်ႇလွင်ႈလႂ် တၢင်းၵျၢင်ႉလီၵမ်လီၼၼ်ႉၼေႃႈ။ ပေႃးၸိူင်ႉၼင်ႇၼၼ် သဵၼ်ႈသၢႆမၢႆတၢင်း လိၵ်ႈမၢႆလၢႆး ၵၢၼ်တၢင်းႁၢင်ႈလီ ပီႈၼွင်ႉတႆး တီႈႁႂ်ႈပီႈၼွင်ႉႁဝ်းၶႃႈ လႆႈၽိတ်ႈပၢင်းပုၵ်ႈၸေႃႇမႃး ၵူဝ်းၵႆႇတႆႈ တီႈႁိူၼ်းတီႈယေးၼၼ်ႉ ပဵၼ်ပုၼ်ႈၽွၼ်းလီတေႃႇ တၢင်းၽူဝ်တၢင်းမေးၶႃႈ။ လႆႈၵျၢင်ႉလီၵမ်လီၸွမ်းၵၼ် တေမီးတၢင်းၽွမ်ႉၽဵင်ႇၽွမ်ႉႁူမ်ႈတေႃႇၵၼ်။ ၽူဝ်ယၢမ်ႈပေႉၵိၼ်တေႃႇမေး မေးယၢမ်ႈၵိၼ်ဝူၺ်ႇၸၢႆးဝူၺ်ႇ ဢမ်ႇပွင်ႇၸႂ်တၢင်းပဵၼ်ၽူဝ် ၵေႃႈတၵ်းတေလႆႈပွင်ႇၸႂ်ၸွမ်းၵၼ် တႆႈႁူမ်ႈၵၼ် တႆႈပႅတ်ႈၸုမ်ႇၽႂ်ၸုမ်ႇမၼ်း တႆႈဢဝ်ပွင်လေႃးၵၼ် တေထုၵ်ႇမေႃပေႃးၵႂၢမ်းၵၼ် လႆႈၵျၢင်ႉလႆႈၵမ်ၸွမ်းၵၼ် လႆႈဝႆႈၽြႃးၸွမ်းၵၼ် လႆႈသူးတွင်းတိူင်ႇႁူမ်ႈႁွမ်းပွင်ၵၼ် တီႈႁိူၼ်းတီႈယေး သႅင်ၽႆးတဵၼ်းဢၢင်းၽိူၵ်ႇဢၢင်းၶၢဝ် ထွင်ႇပိူင်းပၼ် တၢင်းၽူဝ်တၢင်းမေး ၵၢမ်ႇၸတႃႇဝႃႇသၼႃႇ လုၵ်ႈလၢင်းလုၵ်ႈလၢၼ်လႄႈ ဢုၵ်ႉၸႃႇပိၵ်ႉၸေးႁိူၼ်းယေးႁဝ်းၵေႃႈ တေဢမ်ႇဝဝ်းတေဢမ်ႇမွင် တူၵ်းထွင်ႇယူႇၸွမ်းၼႂ်းၵႄႈၵၢင်လႂ်ၵေႃႈ ၵႃႇယမုတ်ႈသႂ်ႇၸႂ်ၸႂ်ၸၢင်ႇ တၢင်းလႅင်းပၢင်ႇ တီႈႁဝ်းလႆႈမႃးၼၼ်ႉ ႁဝ်းဢမ်ႇလႆႈငိတ်ႈဢဝ်ၽႂ်မႃး ႁဝ်းဢမ်ႇလႆႈၵႂႃႇမၢပ်ႇမႂ်ႇဢဝ်ၽႂ်မႃး ႁဝ်းဢမ်ႇလႆႈၽိတ်းပိူင်ႈႁိူင်းၵိူင်း ၼႂ်းၵႃႇယၵမ်ႇဢပျတ်ႈ ဝၸီႇၵမ်ႇဢပျတ်ႈ မၼေႃးၵမ်ႇဢပျတ်ႈ တၢင်းလီတၢင်းမျၢတ်ႈ တီႈႁဝ်းလႆႈႁဵတ်းဢဝ်ၵေႃႉလဵဝ်ၼၼ်ႉ မၼ်းတေႁဵတ်းႁႂ်ႈႁဝ်းသိူဝ်းၸႂ်လႄႈ ႁဝ်းမီးဢေႇသေတႃႉၼႆၵေႃႈ ႁဝ်းဢမ်ႇလႆႈဢဝ်ၵႂႃႇတူႉတႅၵ်ႇတႅင်ႇၼိူင်းၽႂ် ႁဝ်းဢမ်ႇမီးႁိူၼ်းဢုတ်ႇႁိူၼ်းတႅၵ်ႇ တဵမ်ႁူဝ်ႉတဵမ်ဝဵင်းသေတႃႉၼႆၵေႃႈ တၢင်းသႃႇယႃႇသိူဝ်းၸႂ် ႁဝ်းလႆႈၵိၼ်လႆႈၼုင်ႈလႆႈဝႆ လႆႈၵႂႃႇလႆႈပႆသေလႄႈ တၢင်းၽူဝ်တၢင်းမေး ဢမ်ႇလႆႈမေႃးမေး ဢမ်ႇလႆႈထုပ်ႉပေႃႉႁႅမ်ငႅၼ်းတေႃႇၵၼ် ၼၼ်ႉယဝ်ႉ။ ၸေႇတၼႃႇထိုင်ႁႂ်ႈပီႈၼွင်ႉႁဝ်းၶႃႈ ပုၵ်ႈၸေႃႇမႃးၵူဝ်းၵႆႇတႆႈ တီႈႁိူၼ်းတီႈယေးၵၼ် ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼင်ႇတႆႈၵၼ်မိူဝ်ႈၼႆႉ သူးတွင်းတိူင်ႇၽွမ်ႉၽဵင်ႇၽွမ်ႉႁူမ်ႈၵၼ်ၶႃႈ တၢင်းၽူဝ်တၢင်းမေး ပဵၼ်ပုၼ်ႈၽွၼ်းလီၶႃႈ။ ၸိူဝ်းၸႃႉတေတႆႈပႅတ်ႈ တႆႈပႅတ်ႈဢၢင်ႇၵႃႈ ဝၼ်းၵၢၼ်းတီႈ 28 ၶႃႈ လိူၼ်ၵမ်လွင်ႈ 15 ၶမ်ႈ ဝၼ်းၼၼ်ႉ ဢဝ်လႅမ်ႈၸေးလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်း၊ လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်း၊ ၵူဝ်းၵႆႇၽႆးၸပ်းတဵၼ်းတႆႈ ၵၢင်ၼႂ်လႆႈၵၢင်ၶမ်ႈလီ ဢၢပ်ႇၼမ်ႉမၢၵ်ႇၶွၼ်မၢၵ်ႇႁၢၼ်ပေႃႈ မၢၵ်ႇၶွၼ်မၢၵ်ႇႁၢၼ်မႄႈ မၢၵ်ႇၶွၼ်မၢၵ်ႇႁၢၼ်ယႅၵ်ႉတူၺ်းငဝ်း ပဵၼ်မၢၵ်ႇၶွၼ်မၢၵ်ႇႁၢၼ် မၢၵ်ႇၶွၼ်မၢၵ်ႇႁၢၼ်လိူၼ်သီႇမူၼ်း ၵျုၵ်းမုၼ်း ပဝ်ႇၶႃႇထႃႇသၢင်ႈၸႂ်ပၼ်ယဝ်ႉ ဢၢပ်ႇပႅတ်ႈလွႆးပႅတ်ႈ ၼႂ်းဝၼ်းလိူၼ်ၵမ်မူၼ်း ၵၼ်တေႃႇတေႃႇ ၼႂ်းဝၼ်းလိူၼ်ၵမ်လပ်း ဢၢင်ႇၵႃႇတီႈ 28 ၼႆၶႃႈ။ ယဝ်ႉၵေႃႈ ဝၼ်းမိူဝ်ႈၼႆႉ ပဵၼ်ဝၼ်းၸၼေႇ ဝၼ်းသဝ် တီႈ 25 လိူၼ်ပီႈၼွင်ႉတႆးႁဝ်းၶႃႈ တေပဵၼ်လိူၼ်ၵမ်လွင်ႈ 12 ၶမ်ႈ။ မိူဝ်ႈၼႆႉ ပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်း ဝၼ်းမၼ်ႈဝၼ်းၵိုမ်း ၼႂ်းဝၼ်းမိူဝ်ႈၼႆႉၶႃႈ။ ၵူၺ်းၼႃႇဝႃႈ ၸိူဝ်းၸႃႉ ဢမ်ႇလီတေၸႃႉ ႁဵတ်းႁၢင်ႈသၢင်ႈပွင်ၼၼ်ႉတႄႉ မိူဝ်ႈၼႆႉ တၢင်းတီႈဢမ်ႇလီတူၵ်းသႂ်ႇတီႈၼႃး ဢမ်ႇလီတေၸႃႉထွင်ႈၼမ်ႉၼႃး သွင်ႈၼမ်ႉၼႃး ဢမ်ႇလီတေၸႃႉႁႅၵ်ႈထႆၼႃး သွမ်ႈၼႃး ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃးၽၢႆႇတၢင်းဢွၵ်ႇ ၽီလူင်ယူႇၼႃးၽၢႆႇတၢင်းဢွၵ်ႇၶႃႈဢေႃႈ။ မၼ်းမူၺ်ႉလွင်ႈသတ်းၶႃႈ ဢမ်ႇလီတေၸႃႉသိုဝ်ႉသတ်းမႃးလဵင်ႉၶႃႈ။ သတ်းသွင်တိၼ်သီႇတိၼ် သတ်းၼႂ်းၼမ်ႉ သတ်းၼႂ်းလိၼ် တူဝ်မိၼ်တူဝ်ၵၢၼ်းၵေႃႈယဝ်ႉ ပၢႆပေႃး မိူဝ်ႈၼႆႉ ပဵၼ်ဝၼ်းၽီၵိၼ်ၵႂၢႆးဢေႃႈ ဢမ်ႇလီတေၸႃႉသိုဝ်ႉၵႂၢႆးမႃးလဵင်ႉ ၽၢၵ်ႇပိူၼ်ႈလဵင်ႉၵေႃႈ ဢမ်ႇပဵၼ်ပုၼ်ႈၽွၼ်းလီဢေႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃးၶႃႈ။ မိူဝ်ႈၼႆႉ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ်ၵေႃႈ ပႆႇလီၶႃႈ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ပႆႇလီၸႃႉ ၸိူဝ်းၼႆႉလီငိူင်ႉဝႄႈ ၼႂ်းဝၼ်းမိူဝ်ႈၼႆႉဢေႃႈ။ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ တေၸႃႉႁဵတ်းႁႅၵ်ႈၵေႃႈ ပဵၼ်ပုၼ်ႈၽွၼ်းလီၼႃႇ ၵွပ်ႈပိူဝ်ႈဝႃႈ တၢင်းႁိူင်းပိူင်းသႂ်ၽႃႉ တီႈသႅင်ၶိတ်ႉတူၵ်းသႂ်ႇ ၼင်ႇပၢတ်ႈသွင် ၼင်ႇပၢတ်ႈၵူပ်ႉၶႃႈ။ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇမီးယၢၼ်ႇသူႇၽေးၶဵၼ်ယႃႈ တဝ်ႈၶဝ်ႈတေႃႇတၢင်း တေၸႃႉႁဵတ်းႁႅၵ်ႈၶွင်ႁဝ်းၶႃႈလႄႈ ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇ ၼင်ႇပၢတ်ႈ 18 ၸိုဝ်ႈသမၼယၢမ်း ယၢမ်းလီလူၺ်ႈလွင်ႈၵၢၼ်သႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉ ၶႅမ်ႉလီၼႃႇၶႃႈ။ ယုၵ်ႉၸိုဝ်ႈဝႃႈ သီႇထိယုၵ်ႉ ယုၵ်ႉၵႂႃႇယုၵ်ႉမႃး တၵ်းတေလႆႈဢွင်ႇ ပွင်ႇဝႃႈ ၶၢႆႉတီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇ လႆႈလီဢေႃႈ။ ၵႂႃႇယူႇတီႈမႂ်ႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းတႃႇသေႇ တီႈဢမ်ႇပႆႇသဵင်ႈ တဵၼ်းႁွမ်ၸဝ်ႈၶုၼ်သိၵျႃးၼၼ်ႉ ယႃႇပေလႃႈလီၶျႃးဝႆႉတီႈတႅမ်ႇ ဢဝ်ၵူဝ်းၵႆႇဝႆႉတီႈသုင် တီႈၶဵင်ႇၽြႃးဝႆႉတႅမ်ႇသေ ၽြႃးပဵၼ်ၸဝ်ႈ တဵၼ်းႁွမ်ၸဝ်ႈၶုၼ်သိၵျႃးၶႃႈ ပီႈၼွင်ႉႁဝ်းၶႃႈၼေႃႈ။ လွင်ႈၽုၵ်ႇလွင်ႈသွမ်ႈတႄႉ မိူဝ်ႈၼႆႉ ဢဝ်ယွတ်ႈဢဝ်ဝႂ်လႆႈလီၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး 16 လႅမ်ႈ လၢတ်ႈၼႂ်းတိုၵ်ႉႁႆႈလွၵ်းၼႃး ၼႂ်းႁႆႈၼႂ်းသူၼ်တႃႇသေႇ ၸမ်တေပၢတ်ႇထူၺ်ႈၵဵပ်းလုၵ်ႈၵဵပ်းႁူၺ်ႇ တႆႈလၢတ်ႈထႅင်ႈ 16 လႅမ်ႈ ပဵၼ်ဝၼ်းမႁႃႇသရေႃးၵ ဢဝ်လုၵ်ႈသထေးမႃးပဵၼ်တႆးၵေႃႉသေလီ တေမိုတ်ႈၵိုဝ်းတေမၢတ်ႈတၢၼ်ႈ ပဵၼ်ၵၼ်တႆးၵေႃႉတႆးသေလီတေႃႇၵၼ် ဢမ်ႇငိတ်ႈမၢပ်ႇမႂ် ဢမ်ႇၵူတ်ႉဢဝ်ၶွင်ၵၼ် မၼ်းတေပဵၼ်ပုၼ်ႈၽွၼ်းလီ လွင်ႈတေမိုတ်ႈၵိုဝ်းၵၼ် ၼႂ်းဝၼ်းမိူဝ်ႈၼႆႉ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လွင်ႈၼႆႉ လႆႈလီၶႃႈၼေႃႈ။ သိုဝ်ႉလူတ်ႉလႃးၵႃးၶီႇလဵင်ႉ ၸဝ်ႈတီႈၸဝ်ႈတၢင်းၵၼ်ၵေႃႈ လႆႈလီၼႃႇ ၼႂ်းဝၼ်းမိူဝ်ႈၼႆႉ ဢမ်ႇဝႃႈတၢင်းမိူင်းတႆးလႄႈ မိူင်းထႆးၵေႃႈယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႂ်ႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ။ ပုၵ်ႈၸေႃႇၵူဝ်းၵွႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ႁူမ်ႈၵိၼ်ႁူမ်ႈလူႇ ႁူမ်ႈလွင်ႈပွင် ပိတ်ႉၸေးဝတ်ႉထုငိုၼ်းလႄႈ ပုၵ်ႈၸေႃႇၵူဝ်းၵွႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉၶႃႈ။ ႁူမ်ႈၵိၼ်ႁူမ်ႈလူႇ ႁူမ်ႈလွင်ႈပွင် ပိတ်ႉၸေးဝတ်ႉထုငိုၼ်း ပဵၼ်ၸဝ်ႈၶွင်ပပ်ႉပႄႇၵတိင်ႇတႆးပၢၼ်ၵဝ်ႇ။ ပေႃးပဵၼ်တီႈၵျွင်းၵေႃႈ မီးတီႈလဵဝ်ၵူၺ်းၶႃႈ။ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ႁူမ်ႈႁွမ်းပွင်လႆႈတီႈၼၼ်ႈ ပုၵ်ႈၸေႃႇတီႈၼၼ်ႈ ပဵၼ်ၸဝ်ႈၶွင်ပပ်ႉပႄႇၵတိင်ႇတႆးပၢၼ်ၵဝ်ႇလႆႈတီႈၼၼ်ႈ။ ဢမ်ႇၼၼ် တေၵႂႃႇတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူဝ်ပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 ဝၢႆႇၼႃႈၶဝ်ႈယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် လုၵ်ႈတၢင်းၼႂ်းသုတ်းၶႃႈ ပီႈၼွင်ႉႁဝ်းၶႃႈ။ လုၵ်ႈတီႈ 5 ႁွင်ႈတီႈ 5 ၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ တၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ မႃးၼႂ်းဝဵင်းလမ်းပုၼ်းၼေႃႈ ပီႈၼွင်ႉပႃႇသၢင်းၼေႃႈ မႃးၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ ယူႇတၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ ပဵၼ်ၸဝ်ႈၶွင်ပပ်ႉပႄႇၵတိင်ႇတႆးပၢၼ်ၵဝ်ႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းလွႆဢိၼ်းထၼူၼ်းဢေႃႈ မႄႈဝၢင်း ၸွမ်တွင်း သၼ်ပႃႇတွင်း ၵႂႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼႆႉၶႃႈ။ တၢင်းၸွမ်တွင်း မီးႁဵတ်းတီႈၼေႃႈ ပီႈၼွင်ႉၸွမ်တွင်း တၢင်းလွႆတဝ်ႇ တေၵႂႃႇတီႈႁွတ်ႇၵေႃႈလႆႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ပုၵ်ႈၸေႃႇၵူဝ်းၵွႆႇ ႁူမ်ႈႁွမ်းပွင်လႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႉလိၵ်ႈ ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ။ ပီႈၼွင်ႉဝဵင်းၶုၼ်ယူမ်းဢေႃႈ ပုၵ်ႈၸေႃႇၵူဝ်းၵွႆႇ ႁူမ်ႈႁွမ်းပွင် ပဵၼ်ၸဝ်ႈၶွင်ပပ်ႉပႄႇၵတိင်ႇတႆးပၢၼ်ၵဝ်ႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈလႆႈတီႈၼၼ်ႈ။ ပီႈၼွင်ႉဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း တေမိူဝ်းတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်းၵေႃႈလႆႈ တီႈႁိူၼ်းမႄႈထဝ်ႈယုင်ႇ တီႈဝၢၼ်ႈမွၵ်ႇၸမ်ပေႇၵေႃႈလႆႈ ၵပ်းသိုပ်ႇတွင်ႈထၢမ် တီႈမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈႁူၺ်ႈၽႃၵေႃႈလႆႈ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ် ၶိၼ်ၵၼ်ဢဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉမီးလုၵ်ႈလၢင်း ပဵၼ်ပီမႃႉၶၢမ်ႇ ဝၼ်းမႃႉၶၢမ်ႇ ၼၢမ်ႇၵၢမ်ႇ ၵဵဝ်ႇၸတႃႇ ဝုတ်ႉၵၢမ်ႇ မုၼ်ပိူဝ်ႉၼႄႇ ႁဝ်းႁူႉပွင်ႇၸႅင်ႈလႅင်းဝႃႈ ၽူဝ်ႁဝ်းၼႄႇ မေးႁဝ်းၼႄႇ လုၵ်ႈလၢင်းလုၵ်ႈလၢၼ်ႁဝ်းၼႄႇ ႁိမ်းႁွမ်းႁဝ်းၼႄႇ ပဵၼ်ၵူၼ်းဢမ်ႇဢဝ်တဝ်ႈဢဝ်ထၢၼ်ႇ ဢဝ်ၵႅတ်ႉဢဝ်ၽိုၼ်း လႄႇၵၢင်ၵမ်ၶၢင်ႈၶိုၼ်း လႄႇပႅတ်ႈလွၵ်ႇပႅတ်ႈလၢႆ ပေႃးပိူၼ်ႈၼွၼ်းမၼ်းသမ်ႉလႄႇ ပေႃးပိူၼ်ႈတႄႇမၼ်းသမ်ႉယႃႉ ပေႃးပိူၼ်ႈၵျႃႉမၼ်းသမ်ႉၼႄး ႁဵတ်းၵႂႃႇႁဵတ်းမႃး ယႃႉၵဝ် ယႃႉတဝ်ႈၵဝ်းလုၵ်ႈၽူဝ်မေးပိူၼ်ႈ ႁႂ်ႈပေႃးလႆႈလူႉသုမ်းတႅၵ်ႇယၢႆႈတေႃႇၵၼ်ၼႄႇ ၸႃႉၸိူဝ်းၼႆႉ။ ဢမ်ႇမေႃႁႃၵိၼ်ႁႃယမ်ႉ ပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ တႃႇတေတီႈႁႃလဵင်ႉတွင်ႉ မီးၵိရိယႃႇတၢင်းပဵၼ်ၵူၼ်း တိၼ်မိုဝ်းမီးၸေႉၸုင်ႇ 32 ယိူင်ႈ 32 ပိူင် မိူၼ်ၼင်ႇပိူၼ်ႈတင်းသဵင်ႈ ၸႃႉၸိူဝ်းၼႆႉ။ ၵွပ်ႈပိူဝ်ႈဝႃႈ တၢင်းႁိူင်းပိူင်းသႂ် ပၢၼ်ပဵၼ်ၵူၼ်း ၵၢမ်ႇၸတႃႇပိင်ႇၺႃႇ ၶွင်ၶဝ်ၼၼ်ႉ မၼ်းပႆႇတူၵ်းတၢင်းႁိူင်းပိူင်းသႂ်ၼႆလႄႈ ၶိူဝ်းတႆးႁဝ်း ပေႃးထိုင်လိူၼ်လပ်းမႃး ပိူၼ်ႈထိုင်တႆးလွႆးၵဵဝ်ႇ ဢၼ်ၵဵဝ်ႇပိူဝ်ႉပႅတ်ႈသေလႄႈ လိူၼ်မႂ်ႇမႃး ပိူၼ်ႈၵေႃႈလႄႇၵၼ်တႆးဢဝ်ၶိုၼ်း။ ၼင်ႇႁိုဝ် ၽူႈလႂ်တႅမ်ႈၼႃႇမၸိုဝ်ႈသဵင် သႂ်ႇတီႈလႅမ်တဵၼ်းယဝ်ႉ ဢၼ်လႂ်တီႈဢမ်ႇလီ တီႈၶတ်းသီသုၵ်ႈလၢင်ႉပႅတ်ႈၼၼ်ႉ ႁႂ်ႈမၼ်းလပ်းၵႂႃႇမွတ်ႇၵႂႃႇၸွမ်းသၢႆၾႆး လႆၵႂႃႇၸွမ်းၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ် ပေႃႈမၢၵ်ႇၶွၼ်ႇမၢၵ်ႇႁၢၼ် မႄႈမၢၵ်ႇၶွၼ်ႇမၢၵ်ႇႁၢၼ် ယၵ်ႉတူၺ်းငဝ်း မၢၵ်ႇၶွၼ်ႇမၢၵ်ႇႁၢၼ် လိူၼ်သီႇမူၼ်း မၢၵ်ႇၶွၼ်ႇမၢၵ်ႇႁၢၼ် ၵျုၵ်ႉမုၼ်း ပဝ်ႇၶတႃႇသၢင်းၸႂ် ၶဝ်ႈသိမ်ႇဝႃႇ 3 လိူၼ်ၼၼ်ႉ ပဵၼ်ပုၼ်ႈၽွၼ်းလီတေႃႇၵေႃႉတီႈလႆႈဢၢပ်ႇ လႆႈသုၵ်ႈသီပႅတ်ႈသေလႄႈ ပေႃးထိုင်ၽွင်းယၢမ်း ဢၼ်ၼႆႉၶႃႈ ပီႈၼွင်ႉႁဝ်းၶႃႈ လိူၼ်မႂ်ႇမႃးၵေႃႈ တႆႈဢဝ် တႆႈဢဝ်ၶိုၼ်းၼၼ်ႉ ပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 31 ၼၼ်ႉၶႃႈ လိူၼ် 3 မႂ်ႇၶိုၼ်ႈ 3 ၶမ်ႈ ဝၼ်းၼၼ်ႉ တႆႈဢဝ်ၶိုၼ်း ၸုမ်ႈၽႂ်ၸုမ်ႈမၼ်း ၵေႃႉၸုမ်ႈၸုမ်ႈၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇတၢင်းဝဵင်းပၢင်မၢၵ်ႇၽႃ တၢင်းၼိူဝ်လွႆၶႃႈ ပုၵ်ႈၸေႃႇၵူဝ်းၵွႆႇ ႁူမ်ႈႁွမ်းပွင် ပဵၼ်ၸဝ်ႈၶွင်ပပ်ႉပႄႉၵတိင်ႇတႆးပၢၼ်ၵဝ်ႇလႆႈ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်း PT ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆး သႅင်ႇၶဝ်ႈၽၵ်းၼၼ်ႉၶႃႈ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ တၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႈၸေႃႇၵူဝ်းၵွႆႇ ႁူမ်ႈႁွမ်းပွင်လႆႈ တီႈသႅင်ႇၼၢင်းသၢင်းလုင်းလွမ် ယူႇတီႈၼႃႈၵျွင်းဝတ်ႉၼမ်ႉႁူးၶႃႈ။ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ပပ်ႉပႄႉၵတိင်ႇတႆးပၢၼ်ၵဝ်ႇၵေႃႈ ၽိတ်ႈပၢင်းမိူဝ်းဝႆႈပၼ်ယဝ်ႉ တီႈသႅင်ႇၼၢင်းသၢင်းလုင်းလွမ် ၼႃႈၵျွင်းဝတ်ႉၼမ်ႉႁူးၶႃႈ။ ပီႈၼွင်ႉတၢင်းမႄႈလိမ်းမႄႈတႅင်ဢေႃႈ ပုၵ်ႈၸေႃႇၵူဝ်းၵွႆႇ ႁူမ်ႈႁွမ်းပွင်လႆႈ ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ လႆႈတီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ၶႃႈ ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงၵျေႃႇလႄး ပူၼ်ႉၽႆးလႅင်ၽႅပ်ႉမႅပ်ႈၵႂႃႇ ယၵ်ႉတူၺ်းသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ်ၶႃႈ ပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင် ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ လႆႈတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃးသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ မိူဝ်ႈၽုၵ်ႈ တေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ တေလႆႈႁဵတ်းၼင်ႇႁိုဝ် ပေႃးၸေးလေး ၵူၼ်းဝၼ်းၸၼေႇ ဝၼ်းသဝ် တေလႆႈငိူင်ႉဝႄႈသီ ထူင်ပႅၵ်ႉ တိုၵ်ႉပႅၵ်ႉ ဢီႈသင်ဢေႃႈ လႆႈၶႃႈ ပီႈၼွင်ႉႁဝ်းၶႃႈ။ ယွၼ်းလိူၵ်ႈၵိၼ်ၼမ်ႉၼိုင်ႈၵႅပ်ႉၼိုင်ႈၼေႃႈ။ ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈ ထွမ်ႇၵႂၢမ်းတႆးပၢၼ်ၵဝ်ႇ ၸွမ်းၵၼ်ထႅင်ႈၼိုင်ႈပုၵ်ႈသေလႄႈ သျႄးပၼ်ၼမ်ၼမ်ၶႃႈ။ မႂ်ႇသုင်ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249 9249။ မိူဝ်ႈၼႆႉ ယၵ်ႉတူၺ်းတၢင်းလႂ် တၢင်းလႂ် မိူင်းသႂ်လႅင်းမႃး တၵ်းတေသဵင်ႈၸႃႉလွႆးလွႆး ၵွႆးၶိုၼ်ႈၼႃႈၶိုၼ်ႈ။ လွင်ႈလူၺ်ႈၵၢၼ်ၵဝ်ႇ သၢမ်လဝ်ႈ ၵႆႉႁႃလဵင်ႉၼဵင်ႈ တွင်ႉၶေႃးယူႇ ၸဵမ်ၸူဝ်ႈၶၢဝ်းႁိုင်။ သဵင်သမ်ႉပေႃးလႆႈဢဝ်ၵွင်ပျွင်း ၶိုၼ်ႈၸွမ်းတပ်ႉၵွင် တဵတ်ႈငွမ်ၵၢၼ် ၼႄငွမ်မႃးၵၢၼ်။ မၢင်ပွၵ်ႈ တိူဝ်ႉလဝ်ႈၶဝ်ႈပႃႇ တၢင်းၵႂႃႇပၢႆႉလဵပ်ႈ တၢပ်ႈၶမ်း ၼင်ႈထၢင်ႇပႂ်ႉတူၺ်း သဵၼ်ႈတၢင်းၵႂႃႇ တူဝ်ပေႃႈယိူင်ႈၽၢၼ်။ ဢၼ်ၼႃႇယုၵ်ႉယိၼ်းၵွင်ပျွင်း ၶိုၼ်ႈၸွမ်းတပ်ႉၵွင် ပႃႇထိူၼ်ႇၵႄႇ မိူဝ်ႈလႄႈယိုဝ်းပေႃႈယိူင်ႈၵႂၢင်ႈ မိူဝ်ႈလႄႈယိုဝ်းပေႃႈယိူင်ႈၵႂၢင်ႈၼႆႉ။ လူၺ်ႈလူမၢင်ပွင်ၺႃးၽၢၼ် မၢင်ၶၢၼ်ႉၺႃးမူ မႅၼ်ႈလႅၼ်ၵၢၼ် ထုၵ်ႇၸွမ်းလွႆၵုင်းၵွင်း ၶျွင်းတူၺ်းတၢင်းတူၵ်းတၢင်းၸၢၼ်း တၢၼ်းတူၺ်းထႅင်ႈတၢင်းၼႃႈတၢင်းလင်ၼႆႉ။ ႁၢင်ႈပႃႈၼႃႈၵႄႈလွႆႁႃႈႁိုၵ်း မိူင်းဢဝ်သဵၼ်ႈၸႂ်ပိူၼ်ႈမႃး သႂ်ႇၸႂ်ႁဝ်း။ ဝၼ်းလႂ်ၵေႃႈၵႂႃႇ တႃႇလႂ်ၵေႃႈၵုမ်ႇမိူင်း ၶိင်ႇၶႃႈသတ်းၼမ်ႉသတ်းပႃႇ ႁိုဝ်ၸၢင်ႈမီးမိူဝ်ႈၼိမ်သဝ်း။ မႃးမႆႈၸႂ်သုၵ်ႉ လုၵ်ႈၸဝ်ႈၵွင်ယၢဝ်း ဝၵ်းတၢဝ်းထႅင်ႈပႃႈၵၢင် မၢင်ပွၵ်ႈပႃးၼႅင်ၸိပ်းၶႄ တူဝ်ပေႃႈသတ်းၼမ်ႉသတ်းပႃႇ ပေႃႈၽၼ်းယုၵ်ႉႁေ ပေႃႈၽၼ်းယုၵ်ႉႁေ တႄႉၼႄႉ တႄႉၼႄႉ။ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၸွမ်း ၸဝ်ႈတႃႇၼ ၸဝ်ႈဝေႇယႃႇဝိၸ ၸဝ်ႈတၵႃႇ ဢၼ်ၼႆႉၵေႃႈ ႁူမ်ႈႁွမ်းၽွင်ႈ ပိတ်ႉၸေးဝတ်ႉထု ငိုၼ်းၵၼ်ၶဝ်ႈမႃးထႅင်ႈ ၸိုဝ်ႈဝႃႈ တႃႇၼတၢင်းလီ ၵွင်မူးၵုသူဝ်ႇ ၸၢႆးလွတ်ႈ ၼၢင်းသွႆး ၼွင်ႉမေႇၶျႃႇဝိတ်ႉၶႃႈ ပီႈၼွင်ႉတၢင်းဝဵင်းၼိူဝ်မိူင်းပၢႆး ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေးဝတ်ႉထု ငိုၼ်းႁူမ်ႈလူၺ်ႈ ၼႃႈႁိူၼ်းတႃယေး တင်းၽူဝ်တင်းမေး ၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ႁွပ်ႇဢဝ်လုၵ်ႈ ၸုင်ဢဝ်လၢၼ် ပွင်ၵၢၼ်လီ ၵွင်မူးၵုသူဝ်ႇ ဢရူဝ်ႇပၼ် ပဵၼ်ၵူၼ်းလႆႈသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ႁူမ်ႈႁွမ်းပွင်ပိတ်ႉၸေးဝတ်ႉထု ငိုၼ်းၶဝ်ႈမႃးထႅင်ႈ 500 500 ဝၢတ်ႇ လူႇၵၢပ်ႈဢၢပ်ႈ ႁဵတ်းတၢင်းသၢင်ႈပွင်ဝႆႉ တႃႇၸၢတ်ႈၼႆႉၸၢတ်ႈၼႃႈၶႃႈ။ ဢၼုမေႃးတၼႃႇ သႃႇထုၸွမ်း ၸဝ်ႈတႃႇၼတၢင်းလီ ၸိုဝ်ႈဝႃႈ ၸၢႆးလူႇထေး ၼၢင်းသႅင်ထွၼ်း ယဝ်ႉၵေႃႈ ၼွင်ႉယိင်း လုၵ်ႈယိင်း ၸိုဝ်ႈဝႃႈ ၼွင်ႉၼုမ်ႇ ဢၼ်ၼႆႉၵေႃႈ ၼွင်ႉၼုမ်ႇ မူဝ်ၸၢမ် ယဝ်ႉၵေႃႈ ၼၢင်းသႅင်ၽူး ၸႃႇတိပီႈၼွင်ႉ တၢင်းသႅၼ်ဝီႁွင်ႇၶႃႈ ၸူဝ်ႈၶၢဝ်းမိူင်းထႆး ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေးဝတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ 200 200 ဝၢတ်ႇ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၼေႃႈ။ ၼႃႇမၸိသဵင် ဝတ်ႉထု ငိုၼ်းတိုၵ်ႉလႆမႃး ၼွင်ႉမႃးႁူမ်ႈႁွမ်းပွင် ၵေႃႈတၼ်းၶိုတ်းယူႇၶႃႈ။ တႄႇမိူဝ်ႈလဵဝ်ၼႆႉၵႂႃႇ ပၢင်ပွႆးပိၼ်ႇလၢႆး ၶူးဝႃး သင်ႇၵၢၼ်းၶူးဝႃးၸဝ်ႈႁဝ်းၶႃႈ တေမီးၶိုၼ်ႈ ဝၼ်းတၼင်းလႃး ဝၼ်းၸၼ် တီႈ 3 လိူၼ်မီးၼႃး ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတႆးႁဝ်း တေပဵၼ်လိူၼ် 4 မႂ်ႇ ၶိုၼ်ႈ 5 ၶမ်ႈ မိူဝ်ႈလဵဝ်ၵေႃႈ လိူၼ်ၵမ်လွင်ႈ ၸမ်တေထိုင်လိူၼ်ၵမ်လပ်း ဢၢင်ႇၵႃႇတီႈ 28 ၼႆယဝ်ႉ။ ၶုၵ်းၸႂ်လႆႈၶႆႈၸႂ်ထိုင်ၵေႃႈ ၵိုတ်းလိူၼ်ပၢႆဢိတ်းဢွၼ်ႇၼေႃႈ။ မႃးဢွၼ်တၢင်းၵေႃႈ ၼႃႇမၸိသဵင်ၵေႃႈ တေလႆႈၽတ်းႁေႃးဢွၼ်တၢင်း ပဵၼ်ၼင်ႇၼႆၶႃႈ။ တေႇဝတႃႇ သြႃႇသမႃး 16 ၸၼ်ႉၽႃႉ 15 ၸၼ်ႉလိၼ် တေလႆႈတႅမ်ႈဢဝ်ၸိုဝ်ႈ တွင်းဢဝ်ၼႃႇမၸိသဵင် ၸဝ်ႈတႃႇၼ ၵူႈၸဝ်ႈၵူႈပႃး ပီၼႆႉႁဵတ်းဝႆႉထႃႈ လိူၼ်ၼႆႉႁဵတ်းဝႆႉထႃႈ ၸၢတ်ႈၼႆႉႁဵတ်းဝႆႉထႃႈ ၸၢတ်ႈတၢင်းၼႃႈ ပီတၢင်းၼႃႈ လိူၼ်တၢင်းၼႃႈ ႁဝ်းတေလႆႈၸႂ်ႉၸၢမ်ႇႁပ်ႉၶၢမ်ႇဢဝ် ပိတ်ႉၸုပၼ်ႇလႄႈ ဢၼႃႇၵၢတ်ႈ ၵုသူဝ်ႇလႄႈ ဢၵုသူဝ်ႇ ၸႂ်ႉလႆႈၸၢမ်ႇလႆႈ ႁပ်ႉၶၢမ်ႇလႆႈ ၸဵမ်မိူင်းၽီမိူင်းၵူၼ်း ပၢၼ်ပဵၼ်ၵူၼ်း ႁဵတ်းႁၢင်ႈသၢင်ႈပွင်ဝႆႉ တေပဵၼ်ပုၼ်ႈၽွၼ်းလီ တေႃႇၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း တႃႇၼပွင်ႇဝႃႈ တၢင်းမၢၵ်ႈမီး ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းၸႆးပရႃႇၵၢၼ် မိူင်းၽၢင်ၶႃႈ ၽုၵ်ႇၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ ၵႂႃႇတီႈၼမ်ႉမေႃႇ 20 ဝႃး တီႈဢၼုသႃႇဝရီႇ ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆႈတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ပီႈၼၢင်းလႃႉ ပီႈၸၢႆးၶမ်းသႅင် သီၶွင်ၶွင် ၼႃႈတပ်ႉဢေႃႈ။ ယဝ်ႉၵေႃႈ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပုၵ်ႉၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇ တႆးပၢၼ်ၵဝ်ႇ တီႈဝၢၼ်ႈမႄႈၼႃႉ တီႈသႅင်ၸရိယႃး သိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ ယဝ်ႉၵေႃႈ ပီႈၼွင်ႉတၢင်းမိူင်းပၢဝ်ႉ ၵႂႃႇတီႈသႅင်ၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃးတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပဵင်းလူင်လၵ်းတႅင်ႇဢေႃႈ သႅင်ၸိၼ်းၸႅင်ႇၸေး မိူဝ်ႈလဵဝ်ၼႆႉ ပိူၼ်ႈသုတ်းမိူဝ်းပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇၽူး ႁၢင်ဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ ပပ်ႉပႅၵ်ႉၵတိင်ႇ တႆးပၢၼ်ၵဝ်ႇၵေႃႈ မိူဝ်းႁွတ်ႈမိူဝ်းၽႅဝ်ယဝ်ႉၶႃႈ။ မူင်ႈပွၵ်ႉ သၼ်ယွမ်သၢမ်ပူး ၵႂႃႇတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ ၼႂ်းဝဵင်းဝဵင်းႁႅင်ႈၵေႃႈ ၵႂႃႇတီႈသႅင်ၼွင်ႉၼၢင်းပေႉ သႅင်ဢေႃးရဝၼ်း ၸပ်းၵၼ်တင်းသႅင်ၼမ်ႉမၼ်း ပေႃတေႃထေႃး သႅင်ၵဝ်ႇ ၸပ်းၵၼ်တင်းသႅင်တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ပပ်ႉပႅၵ်ႉၵတိင်ႇ တႆးပၢၼ်ၵဝ်ႇၵေႃႈ မိူဝ်းထိုင်ယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ ဝၼ်းမိူဝ်ႈၽုၵ်ႈ ၸိူဝ်းၸႃႉတေဢွၵ်ႇႁိူၼ်းၵႂႃႇ ၵႂႃႇၶၢႆၵၢတ်ႇဝၼ်း ၵၢတ်ႇဝူင်ႈ ၵၢတ်ႇဝိူၼ် ၵၢတ်ႇလိူၼ်ဝႃႈ ၵႂႃႇႁႃၵၢၼ်ႁႃငၢၼ်းဝႃႈ တေၸႃႉဢွၵ်ႇႁိူၼ်းၵႂႃႇႁဵတ်းၵၢၼ်ဝႃႈ ၸႃႉၸိူဝ်းၼႆႉ ပေႃးၺႃးဝၼ်းတၼင်းၼူၺ်ႇ ဝၼ်းတိတ်ႉၶိူဝ်းတႆးႁဝ်းၶႃႈ ပိူၼ်ႈလႄႇၵၼ်ၼုင်ႈၶူဝ်းလဵင်းႁၢင်ႈၶိူင်ႈ သီသွမ်ႇထဝ်ႈသွမ်ႇၼုမ်ႇၼေႃႈ။ ပိူၼ်ႈလႄႇၵၼ်ၼုင်ႈၶူဝ်းလဵင်းႁၢင်ႈၶိူင်ႈ သီလႅင်ၼႄႇ သီၶၢဝ်ၼႄႇ သီလႅင်ထဝ်ႈလႅင်ၼုမ်ႇၼႄႇ သီၶဵဝ်မူၼ်ႈထဝ်ႈမူၼ်ႈၼုမ်ႇၼႄႇ သီလိူင်ၼႄႇ သီၶမ်းၼႄႇ ၸႃႉၸိူဝ်းၼႆႉ ပိူၼ်ႈႁဵတ်းႁၢင်ႈႁဵတ်းၽၢင်ယဝ်ႉ ယႃႇၶီႇၶျႃႇၺႃး ဝၼ်းတၼင်းၼူၺ်ႇ ဝၼ်းတိတ်ႉၼႆၵေႃႈ ပိူၼ်ႈဢဝ်ၼမ်ႉမူတ်းၼမ်ႉသႂ်ၼႄႇ လုပ်ႈၼႃႈၽၢၵ်ႇ ၶိုၼ်ႈၵွၵ်းႁူဝ်သၢမ်ပၢတ်ႇ ၸွင်ႇၵွႆႈၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ။ ပေႃးၺႃးဝၼ်းတၼင်းၼူၺ်ႇ ဝၼ်းတိတ်ႉ ပိူၼ်ႈလႄႇၵၼ်ၵျၢင်ႉၵမ်ၼပ်ႉယမ်ၼင်ႇၼႆ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသူၺ် ပွင်ႇၸႂ်လီၶႃႈ။ မိူဝ်ႈလဵဝ် ပိူၼ်ႈလႆႈပဵၼ်သထေးဝႃႈ လႆႈပဵၼ်ၸဝ်ႈၶွင်သူၼ်ၵေႃႇၽီႇ သူၼ်ၵႃႇၽီႇ သူၼ်ၼဵင်ႈ ပိူၼ်ႈႁဵတ်းဢဝ် ပိူၼ်ႈတုၵ်ႉၶလႆႈ ပီႈၼွင်ႉႁဝ်းၶႃႈၼေႃႈ။ ၶၢမ်ႇတုၵ်ႉၶ 5 ပီပူၼ်ႉမႃး 5 ပီပူၼ်ႉမႃး 10 ပီ ပီၼႆႉ တူၺ်းဢဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ လုၵ်ႈလၢင်းၵေႃႈ ဝႃႈငၢႆႈထွမ်ႇၵႂၢမ်း ၸူမ်းၸွမ်းၶႃႈ။ ပိူၼ်ႈပုၵ်ႉၸေႃႇ တီႈလင်ၽိူၵ်ႇဢၢင်ႇၶၢဝ် တီႈမႄႈသူၺ်ၵၼ် တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် ႁူမ်ႈၵိၼ်ႁူမ်ႈလူႇႁူမ်ႈလွင်းပွင်လႆႈ ပုၵ်ႉၸေႃႇၵူဝ်းၵႆႇၶွင်တႄႉတႄႉလႆႈ တီႈႁိူၼ်းမႄႈထဝ်ႈၵီႇ မႄႈၽႃႇၵီႇ တၢင်းတူၵ်းသႅင်ၼမ်ႉမၼ်း ၽီထီ ၼိူဝ်ႁူင်းလိၵ်ႈလဵၼ်ႈသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ၊ မႄးၵၸၢၼ်း ပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင်ၼၼ်ႉၼေႃႈ၊ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ၵူၺ်းၼႃႇဝႃႈ ပေႃးႁဝ်းၶႃႈပဵၼ်ၵူၼ်းဝၼ်းၸၼေႇ ဝၼ်းသဝ်ၼႆၵေႃႈ တႃႇဝုၼ်ႇပုၼ်ႈၽွၼ်း လွင်ႈသီလူတ်ႉလႃးၵႃးၶီႇ ၶူဝ်းၼုင်ႈၶူဝ်းဝႆႉ သီထူင်ပႅၵ်ႉတိုၵ်းပႅၵ်ႉ ႁဝ်းဝႃႈ ႁဝ်းတေႁဵတ်းႁၢင်ႈႁဵတ်းၽၢင် ၼုင်ႈၶူဝ်းလဵင်းၺႃး ဝၼ်းၸၼေႇ ဝၼ်းသဝ်ၸႃႉ ၸိူဝ်းၼႆႉ ပိူၼ်ႈလႄႉၵၼ်ငိူင်ႉဝႄႈ သီၶဵဝ်လႄႈ ပိူၵ်ႇမၢၵ်ႇၸွၵ်း ဢမ်ႇလႄႉၵၼ်သုင်းသွင်ၸႂ်ႉ ၺႃးဝၼ်းၸၼေႇ ဝၼ်းသဝ်။ ၵူၼ်းဝၼ်းၸၼေႇ ဝၼ်းသဝ် ဢမ်ႇလႄႉၵၼ်သုင်းသွင်ၸႂ်ႉလႃးလႃး သီၶဵဝ်လႄႈ သီပိူၵ်ႇမၢၵ်ႇၸွၵ်း။ ၼင်ႇႁိုဝ် ဢႃႇၼႃႇဢမ်းၼၢတ်ႈ ဝႃႇသၼႃႇ တေတူဝ်းတွၼ်းၵႂႃႇၼႃႈၼၼ်ႉတႄႉ လႄႉၵၼ်သုင်းသွင်ၸႂ်ႉ သီမူၼ်ႇထဝ်ႈမူၼ်ႇၼုမ်ႇ ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ၼႂ်းထူင်ၼႂ်းထွင်း တေႁွမ်ပွင်ၼမ်လိူင်လႆႈ ၸႃႉၸိူဝ်းၼႆႉ လႄႉၵၼ်သုင်းသွင်ၸႂ်ႉ သီသွမ်ႇထဝ်ႈသွမ်ႇၼုမ်ႇ သီလမ်သီၵမ်ႇထဝ်ႈ။ ပေႃးႁႂ်ႈမဵတ်ႉတႃႇတြႃး ယူႇလူၺ်ႈၵၼ်လႆႈ လႄႉၵၼ်သုင်းသွင်ၸႂ်ႉ သီလႅင် သီၶွင် သီၶမ်း သီလိူင်။ ၵူၼ်းဝၼ်းၸၼေႇ ဝၼ်းသဝ်ဢေႃႈ။ ၵူၼ်းဝၼ်းၸၼေႇ ဝၼ်းသဝ်ၼၼ်ႉ သိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ပိူၼ်ႈလႄႉၵၼ်ၵႂႃႇသိုဝ်ႉ ၺႃးဝၼ်းပွၵ်ႈတေႃႇႁူး ၵၢင်ၶိုၼ်းယႃႇႁူႉ။ သိုဝ်ႉၺႃးဝၼ်းပွၵ်ႈတေႃႇႁူးၼၼ်ႉၼႃႇ သိုဝ်ႉဢွၼ်တၢင်း 6 မူင်းၵၢင်ၼႂ် သိုဝ်ႉဝၢႆးဝၼ်း 6 မူင်းၵၢင်ၶမ်ႈ ဝၼ်းပွၵ်ႈတေႃႇႁူးၼၼ်ႉ။ ၵူၼ်းဝၼ်းၸၼေႇ ဝၼ်းသဝ် လႄႉၵၼ်ၵႂႃႇသိုဝ်ႉ ႁူပ်ႉထူပ်းၺႃး ၼႂ်းဝၼ်းသွၵ်ႉၵျႃႇ မၼ်းပဵၼ်ပုၼ်ႈၽွၼ်းလီ တေႃႇၵၢမ်ႇၸတႃႇဝႃႇသၼႃႇ ၵူၼ်းၸၼေႇ ဝၼ်းသဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မႄႈသၢႆတႃၶီႈလဵၵ်းၶႃႈ ပုၵ်ႈၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင် ပဵၼ်ၸဝ်ႈၶွင်ပပ်ႉ ပႅၵ်ႉၵတိင်ႇတႆးပၢၼ်ၵဝ်ႇလႆႈ တီႈတၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႈ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ၶွင် တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင်ဢေႃႈ တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵၢင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼႆႉၶႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇဢေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆးၶႃႈဢေႃႈ ၵႂၢင်ႈယႂ်ႇတၢၼ်ႇလႂ်ၵေႃႈ ၵႂႃႇတီႈသႅင်ႇလဵၼ်ႇႁႃႇၸၵ်းသၢၼ်ၶႃႈ တီႈပိူၼ်ႈၶၢႆလူင်ႉၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပေႃတေထေႃး တီႈသီႇယႅၵ်ႈလဵၼ်ႇႁႃႇ ၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈ လဵၼ်ႇႁႃႇၸၵ်းသၢၼ် ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ တၢင်းဝဵင်းၶျႆး ႁိမ်းႁွမ်းဝဵင်းၶျႆးၵေႃႈ ၵႂႃႇတီႈဝဵင်းၶျႆးၶႃႈ တီႈဝၢၼ်ႈတႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်းဢေႃႈ။ ၼွၵ်ႈဝဵင်းၵဵင်းႁၢႆးၵေႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇ တီႈပိူၼ်ႈၵႂႃႇလႄႇၵၼ်ၼမ်ၼမ်ၼႃႇ။ ၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်း ဝတ်ႉလွင်ႈၶုၼ်ႇ တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းလီဝၼ်းမျၢတ်ႈ ဝၼ်းထုၼ်းတႃႇဝုၼ်ႇပုၼ်ႈၽွၼ်း တေလဵင်ႉၸဝ်ႈတီႈၸဝ်ႈတၢင်း တႃႇတီႈတေသိုဝ်ႉလူတ်ႉလႃးၵႃးၶီႇၶႃႈ။ မီးဝၼ်းတၼင်းလႃႇ ဝၼ်းၸၼ် တီႈ 27 ဝၼ်းၽိတ်ႉၼၼ်ႉၶႃႈ။ ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 31 ၶႃႈ။ ဝၼ်းၸၼေႇ ဝၼ်းသဝ် တီႈ 1 ၶႃႈ။ တေငဝ်ႈၶဝ်ႈၼႂ်းလိူၼ်ႁူၺ်ႇတီႈ 2 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃးၼၼ်ႉၶႃႈ။ ဢၼ်ၼႆႉ သိုဝ်ႉလူတ်ႉလႃးၵႃးၶီႇ လဵင်ႉၸဝ်ႈတီႈၸဝ်ႈတၢင်း ၶၢႆႉတီႈယူႇတီႈၵိၼ် မီးဝၼ်းတီႈ 27 ဝၼ်းတီႈ 1 ၶႃႈ။ တႃႇတီႈတေၶၢႆႉတီႈယူႇတီႈၵိၼ်မႂ်ႇ လူင်းၼႃႈၵၢၼ်မႂ်ႇ ဝၼ်းတီႈ 27 ဝၼ်းတီႈ 31 ဝၼ်းတီႈ 1 ၶႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉၶႃႈ ၸိူဝ်းၸႃႉတွင်ႈထၢမ် တႃႇတီႈတေတႆႈတဵၼ်းၼၢင်းၽိူၵ်ႇဢၢင်ႇၶၢဝ် လွႆးၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈၵၼ် ၸုမ်ႇၽႂ်ၸုမ်ႇမၼ်းၵေႃႈ ၸုမ်ႇၸုမ်ႇၼၼ်ႉ တႆႈလွႆးၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈ ဝၼ်းတၼ်း ဝၼ်းဢၢင်ႇၵႃႇ တီႈ 28 လိူၼ်ၵမ်လွင်ႈ 15 ၶမ်ႈ လိူၼ်ၵမ်လပ်းၼၼ်ႉ တႆႈပႅတ်ႈ ၸုမ်ႇၽႂ်ၸုမ်ႇမၼ်းၵေႃႈ ၸုမ်ႇၸုမ်ႇ ဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ်ပႃး တႃႇတီႈတေတႆႈဢဝ်ၶိုၼ်း ပဵၼ်လိူၼ် 3 မႂ်ႇ ၶိုၼ်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇၵိၼ်း ႁူပ်ႉထူပ်းထိုၵ်ႇၺႃး သွၵ်ႉၵျႃႇ ဝၼ်းသုၵ်း တီႈ 31 ၼၼ်ႉ ဝၼ်းၼၼ်ႉ ၸင်ႇၵွႆႈတႆႈဢဝ်ၶိုၼ်း။ ဝၼ်းတႆႈဢဝ်ၶိုၼ်း ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ပွင်လေႃးၵၼ်လႆႈလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းလမ်းပၢင်းၶႃႈ ပုၵ်ႈၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင် ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇလႆႈ ၼႂ်းဝဵင်း တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉၶႃႈ။ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼၼ်ႉဢေႃႈ။ မိူင်းထႆးပွတ်းၵၢင်ၶႃႈ မိူင်းၵွၵ်ႇ ၵုင်းထဵပ်ႈ ၽထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်း 5။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇၵေႃႈ ထိုင်ယဝ်ႉ ယႃႇၶေႇၶျႃႇ တႃႇပီႈၼွင်ႉတၢင်းမိူင်းထႆးပွတ်းၵၢင်ၼေႃႈ။ မိူဝ်ႈၽုၵ်ႈပဵၼ်တၼင်းၼူၺ်ႇ ဝၼ်းတိတ်ႉ တီႈ 26 ၼႂ်းလိူၼ်ႁူၺ်ႇတီႈ 1 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး ပဵၼ်လိူၼ်ၵမ်လွင်ႈ 13 ၶမ်ႈ ပေႉၵူႈၸဵင်ႇၼၢမ်မိူင်းၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈပီတႆး 2119 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ။ ၸိူဝ်းၸႃႉပိုတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းဝတ်ႉၽြႃးသိင်ႇ ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ တီႈႁဝ်းပုၵ်ႉၸေႃႇ ၵူဝ်းၵႂၢႆႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉၵၼ် တေလႆႈႁူမ်ႈႁွမ်းပွင်ဝတ်ႉထုငိုၼ်း တေလႆႈပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ တီႈမႄႈပႃႈဝၼ်းၼႃး ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 ဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင်ႁၢင်လူင်ဝဵင်းၵုမ်ၵၢမ် ၵမ်းလဵဝ်ၼေႃႈ။ မိူဝ်ႈၽုၵ်ႈၼၼ်ႉ တၢင်းတီႈဢမ်ႇလီ တူၵ်းသႂ်ႇတီႈၶုမ်တီႈလုမ်သဝ်ဢေႃႈ။ ဢမ်ႇလီတေၸႃႉၶုတ်းၶုမ်သဝ်လုမ်သဝ် ၼမ်ႉမေႃႇၼမ်ႉႁွင်ႇၼမ်ႉၼွင် တွၵ်ႇၼမ်ႉဢဝေႇၸီႇ ဢမ်ႇလီႁဵတ်းဢေႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုတ်ႉၸႃႇပိတ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽိလူင်ယူႇ ၼႃႈၽၢႆႇတၢင်းတူၵ်းၶႃႈ။ မၼ်းမွႆႈလွင်ႈပွၵ်ႈၵႃႉ ဢမ်ႇလီတေၸႃႉဢွၵ်ႇၵႂႃႇၵႃႉမိူင်းၵႆ ႁႅၼ်းၶူဝ်းၵုၼ်ႇ ၵႂႃႇၼွၼ်းဝၼ်းၼွၼ်းဝူင်ႈ ၼွၼ်းလိူၼ်ၼွၼ်းပီ ဢမ်ႇပဵၼ်ပုၼ်ႈၽွၼ်းလီဢေႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး။ မိူဝ်ႈၽုၵ်ႈပဵၼ်ၶီၵိၼ်ၸၢင်ႉ ဢမ်ႇလီတေၸႃႉသိုဝ်ႉၸၢင်ႉမႃးလဵင်ႉၸႃႉ ၸိူဝ်းၼႆႉ လီငိူင်ႉဝႄႈ။ တၢၼ်ႇတၢၼ်ႇယႃႇယႃႇ တႃႇႁဵတ်းႁႅၵ်ႈလႆႈ တႃႇတေပဵၼ်ပုၼ်ႈၽွၼ်းလီ ၵွပ်ႈပိူဝ်ႈ 13 ၶမ်ႈ ပေႉၵူႈၸဵင်ႇၼႃႈမိူင်းၼႆလႄႈ ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 19 ၸိုဝ်ႈထလိတ်ႉထေႃးယၢမ်း ယၢမ်းတေၸႃႉပွႆႇၵူႈပွႆႇႁိမ် ၸွမ်းတွင်ႇဢဝ်ငိုၼ်းၶမ်း ဢုတ်ႉၸႃႇပိတ်ႉၸေး ယၢမ်းပွႆႇၵူႈပွႆႇႁိမ်ၵႂႃႇ လွင်ႈၼႆႉလႆႈယူႇၶႃႈ။ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈ 4 ၸိုဝ်ႈဢုတ်ႉတမယုၵ်ႉ ယုၵ်ႉၶၢႆႉၶပ်ႉၶူဝ်းၵုၼ်ႇလႆႈယူႇၶႃႈ။ ၽုၵ်ႇသွမ်းဢဝ်ႁူဝ်တီႈယူႇၼႂ်းလိၼ် ထူဝ်ႇလိၼ် ၶိင်ဢႃႇလူး လႆႈယူႇဢေႃႈ။ ပဵၼ်ဝၼ်းမႁႃႇသလေႃးၵ ဢဝ်မႆႉထိူၼ်ႇမႃးပဵၼ်မင်ႇၵလႃႇ တႃႇတီႈတေၸႃႉသိုဝ်ႉမႆႉဝႆႉ လွင်ႈၼႆႉလႆႈယူႇ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၶူၼ်မၢၵ်ႇႁူဝ်ၶႅပ်းတိၼ် လႆႈလီဢေႃႈ။ သၢႆၶူၼ်ႁူဝ်ၵႅတ်း ၶူၼ်ႁူဝ်ထႃ ၶူၼ်ႁူဝ်ငေႃး ၶူၼ်ႁူဝ်ၵႅတ်း ၼဵပ်ႉတိၼ်ၼဵပ်ႉမိုဝ်း လႆႈလီၶႃႈ ၼႂ်းဝၼ်းမိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းမိူင်းတႆးဢေႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူဝ်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ မိူင်းၵိုင် လၢႆးၶႃႈ ပုၵ်ႉၸေႃႇတီႈလၢင်းၶိူဝ်းဢေႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉ ဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းၶႃႈ။ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇၵေႃႈ မိူဝ်းႁွတ်ႈမိူဝ်းၽႅဝ်ယဝ်ႉၶႃႈ တၢင်းမိူင်းတႆးၼေႃႈ။ ယဝ်ႉၵေႃႈ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် မႃးၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵူၼ်းယိင်း ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း ပီႈၼွင်ႉတၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႉၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင် တီႈတၢင်ႉယၢၼ်းၶႃႈ တီႈသႅင်ႇႁိူၼ်း ၼွင်ႉၼၢင်းသႅင်သူၺ်ႇ ၸႃႇလႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း ယုမ်ႇယမ်တႄႉ ၼပ်ႉယမ်တႄႉ လႄႈလႂ်ပႃးလႂ် ယုၵ်ႉတူဝ်ယေႃးၵိင်း တင်းယိင်းလႄႈၸၢႆး ပႃးၵၼ်ၵႂႃႇၽိတ်ႈပၢင်း ပုၵ်ႉၸေႃႇၶွင်တႄႉတႄႉ မႃးၵူဝ်းၵႂၢႆႇတႆႈ ၵူမ်ႈၵွမ်ႈၼွမ်းဝႆႈ လႆႈၽႆးၸပ်းတဵၼ်းတႆႈ ဢထိထၢၼ်ႇ သၼ်ႇတႃႉၵၢင်ၸႂ် ဢလူဝ်ႇၽႂ်မၼ်း ႁဝ်းတၵ်းတေလႆႈ ဢမ်ႇမဵဝ်းၼိုင်ႈၵေႃႈမဵဝ်းၼိုင်ႈၶႃႈ။ မီးတင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တေႃႈၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ႁႂ်ႈၸဝ်ႈလႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၶေႃယွၼ်းသူးတွင်းထိုင် ဢထိထၢၼ်ႇ သၼ်ႇတႃႉၵၢင်ၸႂ် ဢလူဝ်ႇပထၼႃႇၶွင်ၽႂ်မၼ်းၼၼ်ႉ ၸဝ်ႈလႆႈၵႂႃႇႁွတ်ႈၵႂႃႇၽႅဝ် လႆႈၵႂႃႇႁွတ်ႈၽႅဝ် ၵႂႃႇၽႅဝ်ယဝ်ႉ ၸႂ်ႉၸၢမ်ႇႁၢပ်ႇၶၢမ်ႇဢဝ်ၽွၼ်းလီ ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈသေလႄႈ လိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇ ဝိၼ်ႇဝၢႆႇၵႂႃႇတၢင်းလႂ် ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း မဵတ်ႉတႃႇဢီးလူသေလႄႈ ပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း ဢၢင်ႈဢၢၼ်းယိူင်းမၢႆ ႁႂ်ႈလႆႈပဵၼ်ၶိင်းသထေး ၼၢႆးသထေးၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃႇမႃႉ မျႃႉသျႃႇမျႃႉ မျွၵ်ႈသျႃႇမျွၵ်ႈ ထွၵ်ႈသျႃႇထွၵ်ႈ ဢွင်ႇသျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။